ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပီႈၼွင်ႉ FC ၵူႈၵေႃႉၵူႈၵူၼ်းၶႃႈၼေႃႈ၊ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပီႈသူၼ်ၶျၢႆးႁဝ်းၵေႃႈ လႆႈႁႃတၢင်းဢူဝ်းၵၢတ်ႇ ၶၢဝ်းယၢမ်းသေ เดินทางมาจากทางแม่แตง ၸႂ်ႈႁႃႉ။ မႃးၸၢၵ်ႇလႅၼ်ၵႆ။ မႃးၸၢၵ်ႇလႅၼ်ၵႆ ၸၢၵ်ႇမႄႈတႅင်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ။ เพื่อที่จะมาทางสารภีเนี่ยนะครับเนาะ ก็ไกลอยู่นะครับ ไกลอยู่หลายโลเนาะ ဢေႃႈၶႃႈ။ ก็วันนี้ก็เป็นวันที่ กี่วัน วันที่ 13 วันที่ 13 เดือนพฤษภา เดือนพฤษภาคมเนี่ยครับเนาะ 2569 2569 นะครับเนาะ เนื่องในโอกาสในวันนี้ก็ได้มีตางตื้อตางเส ใครมาปรึกษาหารือกันแถมกำนึ่งเกี่ยวกับในเรื่อง ยูทูบ ช่องยูทูบของเฮานะครับเนาะ ช่องยูทูบของเฮา แล้วก็ขอบคุณมาก แล้วก็ยินชมจากปี้สมชายเฮาเนาะ หรือว่าปี้คำหลาเฮาที่เปิ้นมีของกินของใจ๊เล็กน้อย น้ำใจ๋จากปี้สมชายเฮาเนาะ มานำมาเกะก็น้ำใจ๋เนาะ ก็มาเหลมาฮอดเถิงกันได้ แล้วก็เฮาก็มาขึ้นไลฟ์หรือว่าอัดคลิปวิดีโอที่ใครมาลาดต่อโว้กันสั่งฝั่งหมอกลาดเถิงพี่น้อง กู่เก้ากู่ก้น ลูกๆ หลานๆ เนี่ยเนาะ ว่าปาหน้าลุงอายอยู่ที่จังหวัดไกล ก็ในปอดเมืองใต้เฮาก็ดี ตังปอดนังเมืองไทยก็ดี กู่ตี้กู่ตาง กู่อื่นกู่แดนนะครับเนาะ ครับ ก็กำใต้เฮาก็ฮ้องปี้คำหลา คนใต้เนาะ ตังปี้ตังไทยในฮ้องว่าปี้สมชาย เจริญปัญญานะครับเนาะ ครับ เปิ้นเป็นช่องอ่านข่าว อ่านเงา เกี่ยวกับเรื่องข่าว คึกตอนของในเมืองใต้ปอดเปิ้นเสียมกา ในเมืองกู่ตี้กู่ตาง กู่ถิ่นกู่ตี้นะครับเนาะ ข่าวเงาที่อันคึกตอนทันใจ๋ พ่อแม่พี่น้องในจาวเคือไตเฮาก็เห็นกา กู่ตี้กู่ตาง FC ทุกภาคส่วนก็เลยฮู้เลยรับทราบข่าวว่ามีหยังพ่อง ข่าวข้อมูลต่างๆ นะ ของคนในแต่ละวันในแต่ละเดือนเฮาต้องฮู้นะครับเนาะ พี่เขาก็ลงแหละในการอ่านข่าว การหาข่าวเงามาแหละคึกตอนเก็บดีครับเนาะ เอาช่วงไหนเนาะ ဢေႃႈၶႃႈ ဢၼ်ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၵေႃႈလႆႈလုၵ်ႉတၢင်းမႄႈတႅင်မႃးၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 13 ဝၼ်းလိူၼ်ထီႉ 5 ပီ 2026 ၶႃႈၼေႃႈ။ ၶႃႈမႃးၺႃးၼွင်ႉၵၢႆးဝၼ်းၼႆႉၵေႃႈ မိူဝ်ႈၼႆႉၶႃႈ ပွၵ်ႈၼိုင်ႈ မိူဝ်ႈပီၵၢႆၶႃႈၼေႃႈ။ ဢေႃႈ ပွၵ်ႈပီၵၢႆၼႆႉ ပွၵ်ႈ ႁဝ်းသွင်ၵေႃႉပီႈၼွင်ႉၼႆႉ ၺႃးၵၼ် ပေႃးၶႂ်ႈပွႆႇၶႃႈၼေႃႈ။ ဢိူဝ်ႈ ပေႃးၶႂ်ႈပွႆႇ ပေႃးဝႃႈ ၵေႃႈပိူဝ်ႈဝႃႈ တၢင်ႇၵူၼ်းၵေႃႈ တၢင်ႇမီးၵၢၼ်ငၢၼ်း ဢေႃႈ ၽႃႇရၼႃႈတီႈ ဢေႃႈ ထမ်းမႃးႁႃၵိၼ်လဵင်ႉတွင်ႉၶႃႈၼေႃႈ။ ဢေႃႈ ယဝ်ႉၵေႃႈ ၶႃႈႁမ်ႉယူႇမႄႈတႅင် ယဝ်ႉၵေႃႈ ဢေႃႈ ၼွင်ႉၸၢႆးဝၼ်းၼၼ်ႉ ၶႃႈႁမ်ႉယူႇသႃရၽီးၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ယဝ်ႉၵေႃႈ ၶႃႈၵေႃႈ ႁမ်ႉမီးႁဵတ်းၵၢၼ်သုၼ်ႇတူဝ်ၶွင်ၶႃႈ ၶႃႈၵေႃႈ ဢမ်ႇၶႂ်ႈတူဝ်ႈတၼ်း။ ယဝ်ႉၵေႃႈ ၼွင်ႉၸၢႆးဝၼ်းၵေႃႈ မီးၵၢၼ်သုၼ်ႇတူဝ်ၶွင်ၼွင်ႉၸၢႆးဝၼ်း။ ဢေႃႈ ၼွင်ႉၸၢႆးဝၼ်းၵေႃႈ ဢမ်ႇၶႂ်ႈလႆႈတၼ်း ဢမ်ႇၶႂ်ႈလႆႈယုမ်ႉၼေႃႈ။ ဢေႃႈ ၶွင်လၵ်းလၵ်း တီႈဢၼ်ႁဝ်းမႃး ပိုၵ်သႃႁႃလိုဝ်းၵၼ်ယူႇၼႆႉၵေႃႈ ၸၵ်းပဵၼ်ၵၢၼ်ထမ်းၶျွင်ႈၼႆၶႃႈၼေႃႈ။ ထမ်းၶျွင်ႈ ၶႃႈတႄႉ ၶႃႈမီးပရသၵ်ႉၵၢၼ်ႇဢိတ်းဢွၼ်ႇၼႆၶႃႈၼေႃႈ သမ်ႇလပ်ႉပီႈၼွင်ႉၸၢဝ်းၶိူဝ်းတႆးႁဝ်း ပီႈၼွင်ႉၵူၼ်းတႆးႁဝ်း ပီႈၼွင်ႉတီႈသူၼ်ၸႂ်ထမ်းၶျွင်ႈ ထမ်းယူႇထုပ်ႉၼႆၶႃႈၼေႃႈ။ ၵူႈၵေႃႉၵူႈၵူၼ်း ယူႇတၢင်းလႂ်သေဢမ်ႇဝႃႈ ၼုမ်ႇယိင်း ၼုမ်ႇႁၢႆး ၸၢႆးယိင်းၼႆၶႃႈၼေႃႈ ၶႃႈၵေႃႈ ၵၢၼ်တီႈတေလႆႈမႃးႁဵတ်းၶျွင်ႈၼႆႉ ထမ်းၶျွင်ႈၼႆႉ မၼ်းၵေႃႈမီးၶေႃႈၵမ်ၼူတ်ႇလႄႈ ၶေႃႈပင်ၶပ်ႉၶၢဝ်းယၢမ်းၶွင်မၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းပၼ်ၶၢဝ်းယၢမ်းတႃႇ 12 လိူၼ်ၼႆႉ ႁဝ်းတွင်ႈႁဵတ်းတၢမ်းၵူတ်ႇၵဵၼ်း ပဝ်ႉမၢႆၶွင်တီႈပိူၼ်ႈၵမ်ၼူတ်ႇမႃးပၼ်ၼႆၶႃႈၼႃႇ။ ပေႃးႁဝ်းဢမ်ႇတၼ်းၼႆၵေႃႈ ႁဝ်းတွင်ႈလိူမ်ႈမႂ်ႇၼႆၶႃႈ။ မိူၼ်ႁဝ်းၸွၼ်ႉႁၢႆၼၼ်ႉၼႃႇ ၸွၼ်ႉၵႂႃႇတၢင်းၼႃႈၵေႃႈ ပႆႇယဝ်ႉတၢင်းလင် ပေႃးႁူႉတၢင်း ပေႃးႁဝ်းႁဵတ်းဢမ်ႇတၼ်းၼႆ။ မၼ်းပဵၼ်ၸိူင်ႉၼၼ်။ တၢင်းလင်ယဝ်ႉႁူၵ်းၶိုၼ်းၼႃႇ။ တႄႉဝႃႈ ၼႆၼႆၵေႃႈ မႃးၶဝ်ႈလွင်ႈၼၼ်ႉၼေႃႈ။ ၼၼ်ႉၼႃႇ။ ၸူင်ႈၼိုင်ႈပဵၼ်ႁိုဝ်ပီႈ။ ၶၢဝ်ႇငၢဝ်းၸူင်ႈမိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၼမ်ႉမၼ်းၵႃႈၼေႃႈ။ ၼမ်ႉမၼ်းၵႃႈ။ ၼမ်ႉမၼ်းလူတ်ႉ ၼမ်ႉမၼ်းၵႃႈၼႆႉၵေႃႈ ၵႃႈ ၼမ်ႉမၼ်းၵႃႈတႄႉ။ ၵွပ်ႈပိူဝ်ႈသင်လႄႈ ၼမ်ႉမၼ်းၵႃႈၼႆႉ ၵွပ်ႈပိူဝ်ႈဝႃႈ သႁရၢတ်ႉဢမေႇရိၵႃႇလႄႈ ဢီႇရၢၼ်ႇၼႆႉ ပိုတ်ႇပၢင်တိုၵ်းၸူးၵၼ်။ ၸႂ်ႈဢႃႈ။ တႄႉလႄႈၼႆႉ ယွၼ်ႉပိူဝ်ႈဝႃႈ ဢီႇရၢၼ်ႇၶဝ် ႁၢမ်ႈပိတ်းၸွင်ႈၶႅပ်ႈႁေႃးမုတ်ႉ။ ၸႂ်ႈဢႃႈ။ ၸွင်ႈၶႅပ်ႈႁေႃးမုတ်ႉၼႆႉ မၼ်းပဵၼ်တီႈ တၢင်းၽၢၼ်ႇၶွင်ၼမ်ႉမၼ်း။ လိူဝ်ၼမ်ႉမၼ်း။ ၼမ်ႉမၼ်းၼႆႉ မၼ်းတေဢွၵ်ႇၼႂ်းတၢင်းဝၼ်းဢွၵ်ႇၵၢင်ၼႆႉၼၼ်ႉၼႃႇ။ ၸႂ်ႈဢႃႈ။ ၼင်ႇမိူင်းဢီႇရၢၼ်ႇၶဝ် ဢီႇရၢၵ်ႈၶဝ် ဢီႇရၢၵ်ႈ ၶူးဝဵတ်ႉ ဢီႇရၢၵ်ႈ ပႃႇရဵၼ်း ၶူးဝဵတ်ႉ ပႃႇရဵၼ်း ၸႂ်ႈဢႃႈ။ သႃႇဢူႇတီႇဢႃႇရေႇပီးယႃး ၸႂ်ႈဢႃႈ။ ယဝ်ႉၵေႃႈ မိူင်းယူႇဢေႇဢီး ဢေႃႈ ၸႂ်ႈဢႃႈ။ သႁရၢတ်ႉဢႃႇရၢပ်ႉဢီႇမိရဵတ်ႉၼၼ်ႉၼႃႇ။ ၼၼ်ႉၼႃႇ။ ၸိူဝ်းၼႆႉၼႆႉ ၼမ်ႉမၼ်းဢွၵ်ႇၼမ်ၼႃႇ။ ၸႂ်ႈ။ ယဝ်ႉၵေႃႈ ၶဝ် မိူၼ်ၸိူင်ႉၼင်ႇ မိူင်းထႆးႁႄႉ မိူင်းၶႄႇၼေႃႈ မိူင်း ဢေႃႈၶႃႈ မိူင်းၵဝ်းလီတႂ်ႈ ဢေႃႈ ယဝ်ႉၵေႃႈ မိူင်းယီႇပုၼ်ႇ ၸႂ်ႈ ၸိူဝ်းၼႆႉ ၶဝ်မီးႁူင်းၵၼ်ႇၼမ်ႉမၼ်းၼႃႇ။ ၶဝ်မီးႁူင်းၵၼ်ႇၼမ်ႉမၼ်း။ ၶဝ်တေၵႂႃႇသိုဝ်ႉၼမ်ႉမၼ်းလိပ်း တၢင်းမိူင်းပုၼ်ႉၼႆႉ သႂ်ႇႁိူဝ်းသၢင်ႇၽေႃးမႃး။ ၸႂ်ႈဢႃႈ။ ဢိူဝ်ႈ တေမႃးႁဵတ်းပဵၼ်ၼမ်ႉမၼ်း။ ယဝ်ႉၵေႃႈ ၵမ်းၼႆႉ ႁိူဝ်းသၢင်ႇၽေႃးၼႆႉ လွႆးလမ်းယူႇတီႈၼႂ်းၶျွင်ႈၶႅပ်ႈႁေႃးမုတ်ႉၼႆႉ မီးပဵၼ် 200-300 လမ်းဢႃႈ။ မီး 200-300 လမ်းဢွၵ်ႇလႆႈ။ ဢေႃႈ မီးပဵၼ် ၶဝ်ဝႃႈ ပဵၼ်ၽၼ်း ပဵၼ် 1600 လမ်းဝႃႈ။ ႁူဝ်ႁဵင်မၼ်းၼႃႇၼေႃႈ။ ဢမ်ႇဢွၵ်ႇမႃးလႆႈ။ ဢမ်ႇဢွၵ်ႇမႃးလႆႈ။ ဢၼ်ၼႃႇ လွတ်ႈဢွၵ်ႇလႆႈၵေႃႈ မီးပဵၼ်မၢင်ၶၢင်ႉမၢင်ၶၢဝ်း မိူဝ်ႈၶဝ်ဢုပ်ႇၵၼ်လႆႈၼၼ်ႉၼေႃႈ။ မိူဝ်ႈၶဝ်ဢုပ်ႇၵၼ်လႆႈ ဢုပ်ႇဢူဝ်းၵၼ်လႆႈၼၼ်ႉ ဢုပ်ႇဢူဝ်းၵၼ်လႆႈ တူၵ်းလူင်းၵၼ်လႆႈၼၼ်ႉၵူၺ်း။ ၶိုဝ်းၽၢၼ်ႇၵႂႃႇ ၶၢဝ်းတၢင်း 5 ဝၼ်းၼႆႉ 6 ဝၼ်းၼႆႉ ၼႆၼေႃႈ။ ၽၢၼ်ႇၼၼ်ႉၵူၺ်း။ ပေႃးၸၢၵ်ႇၼၼ်ႉၵေႃႈ ၶိုၼ်းပိတ်းၶိုၼ်းၼႆၵေႃႈ ယဝ်ႉၵေႃႈ ႁဵတ်းႁႂ်ႈၼမ်ႉမၼ်း ဢၼ်မႃးႁွတ်ႈတီႈမိူင်းထႆးဢႃႈ ပိူၼ်ႈၶိုၼ်းမႄးၵၼ်ႇ ဢဝ်မႃးၶၢႆ မၼ်းၵေႃႈလႄႈ မၼ်းဢေႇလူင်း ဢေႇလူင်း ယဝ်ႉၵေႃႈ ၵႃႈၶိုၼ်ႈ ၶိုၼ်ႈ။ ပေႃးဝႃႈၼမ်ႉမၼ်းၵႃႈၼႆၵေႃႈ မၼ်းၵေႃႈ ၽွၼ်းၵထူပ်းမၼ်းၼမ်ၼႃႇၼႃႇ။ မၼ်းၼမ်ၶႃႈၼေႃႈ။ ယဝ်ႉၵေႃႈ တႃႇတေၵေႃႈ ၵုၼ်ႇၵႃႉတၢင်းၶၢႆၵၼ် မဵဝ်းမဵဝ်းၼႆၵေႃႈ လႆႈၸႂ်ႉၼမ်ႉမၼ်းၼေႃႈ။ ၸႂ်ႈဢႃႈ။ ၼမ်ႉမၼ်းၵႃႈၼႆၵေႃႈ ၵုၼ်ႇၵႃႉတၢင်းၶၢႆၵေႃႈၵႃႈ။ မၼ်းၵေႃႈမီး ၵႂၢမ်းႁွင်ႉဝႃႈ မီးၽွၼ်းၵထူပ်းတင်းမူတ်း။ တဵမ်တွင်ႈၸႂ်ႉၶိူင်ႈၸၢၵ်ႈ ၶိူင်ႈဢိတ်း ၶိူင်ႈထႆ ၵူႈၸိူဝ်ႉၵူႈမဵဝ်း။ တဵမ်လူတ်ႉၶိူင်ႈႁဝ်းၼေႃႈ။ လူတ်ႉၶိူင်ႈ ဢွၵ်ႇၶိူင်ႈၵေႃႈ ပရိၼႃႇ။ မိူၼ်ၼင်ႇ လႆႈသႂ်ႇၼမ်ႉမၼ်းဢႃႈ။ သႂ်ႇၼမ်ႉမၼ်းဢႃႈ ယဝ်ႉၵေႃႈ မိူၼ်ၼင်ႇဢဝ်ငိုၼ်းၼႆႉ ပိုၼ်ၵႆလႄႈဢႃႈ။ ၼၼ်ႉၼႃႇ။ ၵေႃႈပႆႇၸႂ်ႉၶိုၼ်းလႄႈ ၵူၼ်းႁဝ်း လူတ်ႉထႆသူၼ်ထႆၼႃးၼေႃႈ။ မၼ်းၵေႃႈလူဝ်ႇၸႂ်ႉၼမ်ႉမၼ်းဢႃႈ။ ၸႂ်ႈဢႃႈ။ မီးၵႃး ပေႃးဢမ်ႇမီးၼမ်ႉမၼ်းၼႆ ပဵၼ်သဵတ်ႇလဵၵ်းဢႃႈ။ ပဵၼ်သဵတ်ႇလဵၵ်းဢႃႈ။ ၶၢႆၶွင်ၵဝ်ႇ ပၼ်ၸၢႆးၶမ်းလၢဝ်ဢႃႈ။ ၸႂ်ႈဢႃႈ။ မႅၼ်ႈ။ ဢေႃႈ။ ၵႃးဢဝ်လႆႈၶႅမ်ႉၼႃႇ မီးၼမ်ႉမၼ်းသႂ်ႇ ၼႃႇ မီးၼမ်ႉမၼ်းသႂ်ႇၵေႃႈ ၵေႃႈၵႂႃႇလႄႈ ဝႃႈၼႆၼႃႇ။ ၼၼ်ႉလႄႈ ၼၼ်ႉလႄႈၼေႃႈ ၼမ်ႉမၼ်းၵေႃႈပဵၼ်လွင်ႈယႂ်ႇ လႄႈၵေႃႈ လွင်ႈၶၢဝ်ႇလွင်ႈငၢဝ်းၼႆႉ မၼ်းပဵၼ်သိင်ႇတီႈႁဝ်းတွင်ႈႁူႉ ႁဝ်းတွင်ႈတိတ်းတၢမ်း ႁဝ်းတွင်ႈတူၺ်းၼႆၶႃႈၼေႃႈ။ ၶၢဝ်ႇငၢဝ်းၼႆႉ ဢမ်ႇဝႃႈႁဝ်းတေယူႇတၢင်းပွတ်းမိူင်း တွၼ်ႈၼိူဝ်ရတ်ႉသျႃးႁဝ်းဝႃႈ ဢမ်ႇၼၼ် ယူႇၼႂ်းပွတ်းမိူင်းထႆးႁႃႉ ယူႇၵႃႈလႂ်သေဢမ်ႇဝႃႈၼႆၼေႃႈ။ ၼႂ်းတီႈပဵၼ်ပီႈၼွင်ႉၵူႈၸၢဝ်းၶိူဝ်း ႁိုဝ်ဝႃႈ တူၺ်းသၽေႃးတီႈပဵၼ်ပီႈၼွင်ႉၵူၼ်းတႆးႁဝ်းၼေႃႈ။ ဢမ်ႇဝႃႈၵူၼ်းထဝ်ႈ ၵူၼ်းၼုမ်ႇ ၵူၼ်းၵႄႇ ၼွင်ႉယိင်းၽၢႆႇၸၢႆးယိင်း ၵူႈၵေႃႉၵူႈၵူၼ်းၵၼ်ၼေႃႈ။ ၶၢဝ်ႇငၢဝ်းဢၼ်ဝႃႈၼၼ်ႉ ႁဝ်းတိတ်းတၢမ်းဝႆႉ ႁဝ်းႁူႉဝႆႉ ႁဝ်းၵူၼ်းႁဝ်းႁူႉတၼ်းၶၢဝ်ႇၵၼ်ၼေႃႈ။ မႅၼ်ႈ။ ႁဝ်းၵေႃႈတေလႆႈႁူႉဝႃႈ ပိူၼ်ႈပဵၼ်ၸိူင်ႉႁိုဝ် သမႆၼႆႉ ယုၵ်ႉၼႆႉ ႁဝ်းတေလႆႈဝၢင်းၽႅၼ် ဝၢင်းၽႅၼ်ၸိူင်ႉႁိုဝ် ၼႂ်းၵၢၼ်ၸႂ်ႉၸီးဝိတ်း ၵၢၼ်လိူၼ်ထၢင်း ၵၢၼ်တွင်ႈမႃးပပ်ႉပလဵၼ်ႇ ၼႂ်းၵၢၼ်ၸႂ်ႉၸီးဝိတ်း လႄႈ ၵၢၼ်လိူၼ်ထၢင်း ၵၢၼ်ႁဵတ်းၵၢၼ်ႁဵတ်းငၢၼ်း ၵူႈၸိူဝ်ႉၵူႈလွင်ႈ မၼ်းၵေႃႈတွင်ႈၸႂ်ႉၼမ်ႉမၼ်းၼႆၶႃႈၼေႃႈ။ ၸႂ်ႈၶႃႈ။ မီးလူတ်ႉမီးၵႃးသေတႃႉ ဝႃႈၼမ်ႉမၼ်းမီးၵေႃႈ ဢမ်ႇၸၢင်ႈႁူႉၵႂႃႇ တိုၵ်ႉဝႆႉၼၼ်ႉ သႃႇသူႇဝႆႉၼၼ်ႉၼႃႇ။ သႃႇသူႇ သႃႇသူႇဝႆႉၼၼ်ႉၼႃႇ ပၢၵ်ႇလႆႈ မၼ်းၸင်ႇလဵၵ်ႉ လဵၵ်ႉလၢႆလၢႆ တင်ႈဝႆႉၼၼ်ႉၼႃႇ ဢမ်ႇၸၢင်ႈႁိုဝ် တူဝ်ၵၼ် ႁဝ်းၵေႃႈၶၢႆမၼ်း ၶပ်ႉလၢဝ်ၵေႃႈ ၶိုၼ်းလဵၵ်ႉဝႆႉၼေႃႈ။ ၸိူင်ႉၼၼ် ပေႃးၶၢႆပၼ်ၶႃႈ ပေႃးၶႃႈမီးတိူမ်းၼမ်ႉမၼ်းၵႂႃႇၵေႃႈ ဢမ်ႇၸၢင်ႈၵႂႃႇ ၶၢႆ ဢမ်ႇၸၢင်ႈၵႂႃႇၶၢႆထႅင်ႈ ၼၼ်ႉၶႃႈလႄႈ။ ၼမ်ႉမၼ်းၼႆႉ ဢယေးယႂ်ႇၼႃႇ။ ဢယေးယႂ်ႇတႄႉၼႃႇ ဢယေးယႂ်ႇတႄႉ။ တႄႇဝႃႈ မႃးၸႂ်ႉလူတ်ႉၾႆးၾႃႉၼႆႉၵေႃႈ ႁမ်ႉၵႃႈၼႃႇၼေႃႈ။ လူတ်ႉၾႆးၾႃႉၵေႃႈ ႁမ်ႉၵႃႈၼႃႇ။ ၵႃႈၼႃႇ။ ၵႃႈၼႃႇႁေ တႄႇမၼ်း ၵၢၼ်ၸႂ်ႉလူတ်ႉၾႆးၾႃႉႁေ ၵၢၼ်ၸႂ်ႉလူတ်ႉၼမ်ႉမၼ်းၵေႃႈ မၼ်းမီးၶေႃႈတႅၵ်ႇတၢင်ႇၵၼ်ယူႇ။ ၸႂ်ႈ။ တႄႇဝႃႈ ထၢမ်ဝႃႈ ၸႂ်ႉလီမႂ်း ၸႂ်ႉလီတင်းသွင်မဵဝ်းၼၼ်ႉလႄႈ။ တႄႇဝႃႈ ပေႃးပဵၼ်လူတ်ႉၼမ်ႉမၼ်းၼႆႉ ၵမ်ႈၼမ်ၼႆႉ ႁဝ်းၵႂႃႇထမ်းၵသဵတ်ႇတၵွၼ်းၼႆႉ ႁဵတ်းႁႆႈ ႁဵတ်းသူၼ် ႁဵတ်းၼႃး ထႆႁႆႈထႆသူၼ် လူတ်ႉထႆၼႆႉ ၵႃးထႆ လူတ်ႉထႆၼႆႉ။ လူတ်ႉၾႆးၾႃႉၼႆႉ မီးလူတ်ႉၵဵင်ႇၼၼ်ႉၼႃႇ။ မီးလူတ်ႉၵဵင်ႇၵၼ်လူး။ လူတ်ႉၵႃႇဝႃႉၼႆႉ ပႆႇမီး။ ၸႂ်ႈ ပေႃးတေၵႂႃႇၶူၼ်ၶဝ်ႈၶူၼ်ၶူဝ်း ၶွၼ်ႈၶိုၼ်ႈႁူၺ်ႈၶိုၼ်ႈလွႆ မၼ်းဢမ်ႇလႆႈၼႆႉ။ လႆႈတႄႉလႆႈဢႃႈ တႄႇဝႃႈ မၼ်းတေဢမ်ႇပေႃးၶႅမ်ႉၶိုၵ်ႉတွၼ်း မိူၼ်ဢၼ်လူတ်ႉၵိၼ်ၼမ်ႉမၼ်း လူတ်ႉၵႃႇဝႃႉ ၼၼ်ႉၼႃႇ ၵၼ်ၼေႃႈ။ ပိူၼ်ႈႁွင်ႉဝႃႈ တၢင်းၼၼ်ႉ ပိူၼ်ႈႁွင်ႉၼမ်ႉမၼ်းတီႇသႄႇၼႆၶႃႈၼေႃႈ။ ၵမ်ႈၼမ် လူတ်ႉၵဵင်ႇၼႆႉ ၸႂ်ႉဢၼ်ၼၼ်ႉလႄႈ ၸႂ်ႉၵႅတ်ႉသူႁွၼ်ႇၼေႃႈ။ ၵႅတ်ႉသူႁွၼ်ႇၵေႃႈ ၼၼ်ႉၵေႃႈ ၵေႃႈ ယဝ်ႉၵေႃႈ ယၢင်ႇဝႃႈ A20 A20 ယဝ်ႉၵေႃႈ မၼ်းတေမီးၶေႃႈတႅၵ်ႇတၢင်ႇၵၼ် မၼ်းၸိုင် ၸႅင်ႈလႄႈဝႃႈ ၼမ်ႉမၼ်းၼႆႉ မၼ်းၵႃႈဝႃႈ ပဵၼ်လူတ်ႉၵႃႇဝႃႉၼႆႉ လူတ်ႉဘၼ်းထုၵ်ႉၶွင် ပိူဝ်ႈဢၼ်တေသႂ်ႇၶွင်ၼႆႉ မၼ်းၵႃႈၸိူင်ႉႁိုဝ်ၼႆ တီႇသႄႇၼႆၶႃႈၼေႃႈ။ ၸိင်ႇၸိင်ႇဢႃႈ ၼမ်ႉမၼ်းဢႃႈ ပိူၼ်ႈဢဝ်မႃးၸၢၵ်ႇၵၼ်ၼႃႇ မေႃႈလဵဝ်ၵၼ်ၼၼ်ႉလႄႈ။ မေႃႈလဵဝ်ၵၼ်။ တႄႇပိူၼ်ႈမႃးယႅၵ်ႈပႅင်ႇဢွၵ်ႇဝႃႈ ဢၼ်ၼႆႉသမ်ရပ်ႉလူတ်ႉဘၼ်းထုၵ်ႉ ဢၼ်ၼႆႉတွၼ်ႈတႃႇတေလူတ်ႉၵဵင်ႇ သၢၵ်ႈၵေႇ ဢၼ်ၼၼ်ႉၼေႃႈ။ မေႃႈသႂ်ႇတီႈဝႃႈၼၼ်ႉ တႃႇ တႃႇလူတ်ႉဘၼ်းထုၵ်ႉၼႆႉ မၼ်းၵႃႈပိူၼ်ႈၸႂ်ႉၵၼ်ၼမ်။ ၼမ်ႉမၼ်းလိပ်း ၼမ်ႉမၼ်းလဵဝ်ၼၼ်ႉၼႃႇ။ ၸႂ်ႈ။ တီႈပိူၼ်ႈၵႂႃႇသိုဝ်ႉမႃးပဵၼ်ၵွၼ်ႈၼၼ်ႉၼႃႇ။ ၸႂ်ႈ။ မၼ်းပဵၼ်ၶွင်လဵဝ်ၼေႃႈ။ ၶွင်လဵဝ် မၼ်း ၸႂ်ႈ။ ပႆႇၸႂ်ႈပဵၼ်ၼမ်ႉမၼ်းၸိူင်ႉၼႆ။ ၸႂ်ႈ။ ပဵၼ်ၶၼ်ႈ ပဵၼ်ၶၼ်ႈၼႆၼေႃႈ။ ဢေႃႈ။ ပေႃးဢၼ်ၶၼ်ႈတၢမ်ႇသုတ်းၼႆႉၼႆၵေႃႈ တေပဵၼ်ဢၼ်လဵဝ်မၼ်း။ ဢၼ်လဵဝ်မၼ်း။ ဢၼ်ၼႆႉ ပိူၼ်ႈသႃမၢတ်ႈဢဝ်ၵႂႃႇႁဵတ်းထူင်ပလၢတ်ႉသတိၵ်ႉ ပႅပ်ႇၼႆႉလႆႈၼေႃႈ။ ၸႂ်ႈ။ ဢဝ်ႁဵတ်းထူင်ယၢင်သႅဝ်းသႅဝ်းလႆႈ။ ဢေႃႈ။ ႁဵတ်းထူင်ပလၢတ်ႉသတိၵ်ႉလႆႈ။ ဢေႃႈ။ ၶၼ်ႈထီႉသွင်မႃး ဢေႃႈ ဢဝ်ႁဵတ်းယၢင်ၸလပီႇ။ ယၢင်ၸလပီႇ။ ၶၼ်ႈထီႉသၢမ်မႃး ဢဝ်ႁဵတ်းပဵၼ်ၼမ်ႉမၼ်းၶိူင်ႈ။ ၼမ်ႉမၼ်းၶိူင်ႈ။ ၸႂ်ႈၶႃႈ။ ၼမ်ႉမၼ်းပဵၵ်ႇ ၼမ်ႉမၼ်းၶိူင်ႈ။ ဢေႃႈ။ ၵူႈမဵဝ်းမဵဝ်း။ ဢေႃႈ။ ၶၼ်ႈထီႉသီႇမႃး ၸင်ႇၵွႆႈမႃးပဵၼ် ၼမ်ႉမၼ်း တီႇသႄႇ။ တီႇသႄႇၼႃႇ။ ၶၼ်ႈထီႉႁႃႈမႃး မႃးပဵၼ် 91 95 ၼၼ်ႉၶႃႈ။ ပႅၼ်ႇသိၼ်း။ မႅၼ်ႈ။ ယဝ်ႉၵေႃႈ ၼမ်ႉမၼ်းၵႅတ်ႉ။ ဢေႃႈ။ ယဝ်ႉၵေႃႈ ၼမ်ႉမၼ်းၶိူင်ႈမိၼ်။ ၸႂ်ႈ။ မၼ်းပဵၼ်မီးလၢႆလၢႆ လၢႆလၢႆ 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 လၢႆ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  ၸၼ်ႉၶွင်မၼ်း။ ၵႂၢမ်းလႃႉဢဵတ်ႇဢွၼ်ႇၶွင်မၼ်းၼေႃႈ။ လႃႉဢဵတ်ႇဢွၼ်ႇၶွင်မၼ်း။ တႄႇဝႃႈ ၼမ်ႉမၼ်းၶိူင်ႈမိၼ်ၼႆႉ ၵႃႈၼႃႇ။ ဢေႃႈ မၼ်း ၼၼ်ႉၶႃႈ မၼ်းၵၼ်ႇယၢပ်ႇၼႃႇ။ မၼ်းၵၼ်ႇယၢပ်ႇ။ မၼ်းပဵၼ်ၸိူင်ႉၼၼ်။ ၼၼ်ႉလႄႈၼေႃႈ။ ႁဝ်းၸင်ႇႁႂ်ႈထႅင်ႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်လႆႈၸႂ်ႉငၢၼ်းၼမ်လိူဝ်သေပိူၼ်ႈၵေႃႈ ၼမ်ႉမၼ်းတီႇသႄႇၼေႃႈ။ ၼမ်ႉမၼ်းတီႇသႄႇ။ ၼမ်ႉမၼ်းတီႇသႄႇၼႆႉ ၸႂ်ႉၼမ်လိူဝ်ပိူၼ်ႈမူတ်း။ ၸႂ်ႉၼမ်လိူဝ်မူတ်း။ ၸႂ်ႉတဵမ် လူတ်ႉပၼ်းထုၵ်ႉၼေႃႈ။ လူတ်ႉပၼ်းထုၵ်ႉ လူတ်ႉသီႇလေႃႉ လူတ်ႉသီႇလေႃႉ လူတ်ႉႁူၵ်းလေႃႉ လူတ်ႉထႆ လူတ်ႉထႆ လူတ်ႉပၼ်ႇၾႆး ပၼ်ႇၾႆး ၵူႈၸိူဝ်ႉၵူႈမဵဝ်းၼေႃႈ။ ၵူႈၸိူဝ်ႉၵူႈမဵဝ်း ၶိူင်ႈၸၢၵ်ႈၼႆႉၼႃႇ။ ဢေႃႈ ၸၢၵ်ႈႁႆႈၼႃးၼႃႇ။ ဢေႃႈ ၼၼ်ႉၼႃႇ။ မၼ်းတေပဵၼ်ၼၼ်လႄႈၼေႃႈ။ ႁဝ်းၵေႃႈ မႃးဢပ်ႉတဵတ်ႉၶၢဝ်ႇငၢဝ်းၵၼ် ၵဵဝ်ႇၵပ်းလွင်ႈၼမ်ႉမုင်းၼမ်ႉမၼ်း တီႈမၼ်းၵႃႈၼႆႉ ၼေႃႈ မၼ်းပဵၼ်ၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ဢေႃႈ ၼၼ်ႉၼႃႇ ၶျွင်ႈၶၢဝ်ႇၶွင်ၶႃႈၼႆႉ မၼ်းတေၵဵဝ်ႇၵပ်းၶၢဝ်ႇသၢၼ်ဝၢၼ်ႈၵၢၼ်မိူင်းၼေႃႈ။ ဢေႃႈ ၸႂ်ႈ။ ၵွပ်ႈပိူဝ်ႈဝႃႈ ၶႃႈဢမ်ႇပႃးဝႃႇသၼႃႇ ၽၢႆႇၵၢၼ်ဝၢၼ်ႈၵၢၼ်မိူင်း။ ဢေႃႈ ၼၼ်ႉၶႃႈ။ ႁဝ်းၶႃႈတေတူၺ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မိူင်းလႂ် တိုၵ်းမိူင်းလႂ်ဢေႈ။ ဢေႃႈ။ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇ ဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်ၸိူင်ႉႁိုဝ်။ ဢေႃႈ။ တူၵ်းတႅမ်ႇၸိူင်ႉႁိုဝ်ၼႆၼေႃႈ။ ဢေႃႈ။ ၵွပ်ႈသင်လႄႈ မိူင်းတႆးႁဝ်းၼႆႉ တူၵ်းတႅမ်ႇဢေႈ။ ဢေႃႈ။ ၵွပ်ႈသင် မိူင်းပိူၼ်ႈၼႆႉ ၶိုၼ်ႈယႂ်ႇဢေႈၼႆ ႁဝ်း ႁဝ်းတေ တိတ်းတၢမ်းၶၢဝ်ႇ တိတ်းတၢမ်းၶၢဝ်ႇၼႆႉ ယဝ်ႉၵေႃႈ မႃးသပ်းလႅင်းၼႄပီႈၼွင်ႉ သပ်းလႅင်းၼႄပီႈၼွင်ႉတႆးႁဝ်းၶိုၼ်းၼႆၶႃႈၼေႃႈ။ ၼၼ်ႉၼႃႇ။ ၶၢဝ်ႇငၢဝ်း ၶၢဝ်ႇငၢဝ်း ဝၢၼ်ႈပိူၼ်ႈမိူင်းပဵၼ်ၸိူင်ႉႁိုဝ်ၼႆၼေႃႈ၊ ၼႂ်းပွတ်းမိူင်းထႆးပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ တႄႇဝႃႈ ပွတ်းမိူင်းႁဝ်းၵေႃႈ ပဵၼ်ၸိူင်ႉႁိုဝ်ၼႆလႄႈ ၶၢဝ်ႇငၢဝ်းမႃးၼႆႉ မၼ်းၵူႈတီႈၵူႈတၢင်းၵူႈႁူဝ် မၼ်းတွင်ႈမႃးၸူးတုမ်ၵၼ်ၼႆ ႁဝ်းၵေႃႈတွင်ႈမႃးပွင်ႇလႅင်းသပ်းလႅင်းၼႆၼႆႉ ဢမ်ႇၸႂ်ႈဝႃႈ ဢမ်ႇမီးၶေႃႈမုၼ်း ဢမ်ႇမီးၶၢဝ်ႇ ဢမ်ႇမီးသင်သၵ်းယၢင်ႇၼႆ ႁဝ်းတေမႃးလၢတ်ႈ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼၼ်ႉ ႁဝ်းတွင်ႈႁူႉၶေႃႈမုၼ်းၶွင်မၼ်း တူၼ်ႈပၢႆမၼ်းတႄႉတႄႉဝႃႈ မၼ်းပဵၼ်မႃးၸိူင်ႉႁိုဝ် သဵတ်ႉထၵိတ်ႉဝၢၼ်ႈမိူင်းပဵၼ်ၸိူင်ႉႁိုဝ် ၶၢဝ်ႇငၢဝ်းမိူင်းပဵၼ်ၸိူင်ႉႁိုဝ် ၶႂၢမ်းပဵၼ်ယူႇၵၢၼ်ၵိၼ်ၼႂ်းတႄႇလမိူင်းပဵၼ်ၸိူင်ႉႁိုဝ်ၼႆၵေႃႈ ၸိူင်ႉသူင်ၸၢႆးႁဝ်းၼေႃႈ ႁိုဝ်ဝႃႈပီႈၶမ်းလႃႇႁဝ်းၼႆႉ ၶျွင်ႈဢၢၼ်ႇၶၢဝ်ႇတႆးရတ်ႉသျၢၼ်းၼႆၶႃႈၼေႃႈ ႁိုဝ်ဝႃႈႁဵတ်းဢၢၼ်ႇၶၢဝ်ႇတႆးႁဝ်းၼၼ်ႉၼႆၶႃႈၼေႃႈ ပိူၼ်ႈၶျမ်းၼၢၼ်းၵၢၼ်လွင်ႈၼႆႉ ႁႂ်ႈပိူၼ်ႈႁူႉ ပိူၼ်ႈလူင်ႉလႅၼ်ႇၼႂ်းၵၢၼ်ႁႃၶၢဝ်ႇ ၶိုၵ်ႉတၼ်းယၢမ်းတၼ်း ၵူႈတီႈၵူႈတၢင်းၼၼ်ႉၼေႃႈ။ ဢေႃႈၶႃႈ။ ပိူဝ်ႈတႃႇတေမႃးသပ်းလႅင်းပွင်ႇၼႄထိုင်ပီႈၼွင်ႉ ၵူႈၵေႃႉၵူႈၵူၼ်း တီႈဢၼ်တိတ်းတၢမ်းၶၢဝ်ႇငၢဝ်း ဢၼ်ၶျွပ်ႈသူၼ် ဢၼ်သူၼ်ၸႂ် မီးဝႃႇသၼႃႇၶႂ်ႈထွမ်ႇၶၢဝ်ႇထွမ်ႇငၢဝ်းၼမ်ၼမ်ၼၼ်ႉၼႆၶႃႈၼေႃႈ။ မႃးတိတ်းတၢမ်းပၼ်တၢင်းၶျွင်ႈ ပီႈသူင်ၸၢႆး ႁိုဝ်ဝႃႈပီႈၶမ်းလႃႇႁဝ်းၼႆၶႃႈၼေႃႈ။ လႄႈၶႃႈ ၶျွင်ႈၼႆႉ ၶျွင်ႈဢၢၼ်ႇၶၢဝ်ႇတႆးလႄႈ ပွင်ႇလႅင်းထိုင်ၶၢဝ်ႇၵူႈမဵဝ်းထိုင်ပီႈၼွင်ႉ ၸၢဝ်းၶိူဝ်းၵူႈၸၢဝ်းၶိူဝ်းလႄႈၼေႃႈ။ ၵေႃႈဝူၼ်ႉၸႂ် တႆးႁဝ်းၼႆႉ ဢမ်ႇၸႂ်ႈဝႃႈတူၵ်းတႅမ်ႇၼႃႇ တႄႇဝႃႈမၼ်း တၢင်းၼႆႉ ၵမ်းၼႆႉ တႆးႁဝ်းၼႆႉ လႆႈပဵပ်ႇပိူၼ်ႈလၢႆလၢႆမဵဝ်း။ ဢေႃႈ။ မိူဝ်ႈလဵဝ်ၼႆႉ ဢၼ်လုၵ်ႈၼုမ်ႇတႆးႁဝ်းၶိုၼ်ႈမႃးၼႆႉ ၶဝ်တေၵႂႃႇလိူၼ်းပဵၼ်ၸၢႆးပႅပ်ႇၵႃႈ ၸႂ်ႈ ပဵၼ်ၼၢင်းပႅပ်ႇၵႃႈ ၼႆ တီႈၼႂ်းမိူင်းမၢၼ်ႈၼႆႉၼႃႇ။ ႁဵၼ်းၵေႃႈႁဵတ်းၶႅၼ်ႇၼေႃႈ။ ၵမ်းၼႆႉ ၶဝ်လၢတ်ႈလႆႈလၢႆၽႃႇသႃႇ။ ၸႂ်ႈ။ ၽႃႇသႃႇဢင်းၵိတ်ႉၵေႃႈ ၶဝ်လၢတ်ႈလႆႈ။ ၸႂ်ႈ။ ၽႃႇသႃႇၶႄႇ ၶႄႇၵေႃႈလႆႈ ၵႂၢမ်းတႆးၵေႃႈလႆႈ ၵႂၢမ်းမၢၼ်ႈၵေႃႈလႆႈ။ ပေႃးပဵၼ်မၢၼ်ႈၼႆ ၶဝ်တေလႆႈမၢၼ်ႈ ဢင်းၵိတ်ႉၵေႃႈလႆႈ ဢင်းၵိတ်ႉသွင်မဵဝ်း။ ၸႂ်ႈ။ တႄႉ ဢၼ်ၼႆႉ တူဝ်လႆႈပဵပ်ႇၶွင်တႆးႁဝ်း တႆးႁဝ်းၼႆႉ ၶႃႈဝႃႈ ယွမ်းႁပ်ႉဝႃႈ ၶႅၼ်ႇၸိူင်ႉႁိုဝ်ၼႆၼေႃႈ။ တွင်းဝူၼ်ႉလႆႈလႄႈ ယၢင်ႇလိၵ်ႈထႆး ၵႂၢမ်းထႆးၼႆႉ တူဝ်ဢၵ်ႉၶရႃႇ မီးၵီႇတူဝ် လႆႈမူတ်း လႆႈမူတ်း။ ဢၢၼ်ႇ လႄႈၵေႃႈ လၢတ်ႈပီႈ ဢၢၼ်ႇပီႈ ၼၼ်ႉၼႃႇ သုတ်းယွတ်ႈၼႃႇ။ လႄႈၵေႃႈ ဢင်းၵိတ်ႉၵေႃႈၵဵင်ႇ ပီႈၼွင်ႉတႆးၼႃႇၶႃႈ ယွမ်းႁပ်ႉလႄႈ လႄႈၵေႃႈ ပၢႆးဝူၼ်ႉ ပၢႆးၶိတ်း ပၢႆးသၢင်ႈၵေႃႈ ၵဵင်ႇၼႃႇ။ တႄႇဝႃႈ တႆးႁဝ်းၼႆႉ ၶၢတ်ႇယူႇမဵဝ်းၼိုင်ႈ။ ၶၢတ်ႇမဵဝ်းၼိုင်ႈ။ ၶၢတ်ႇလွင်ႈၶႂၢမ်းႁူမ်ႈၵၼ် ၶႂၢမ်းသႃမၵ်ႉၶီႇ။ ၶႂၢမ်းသႃမၵ်ႉၶီႇ ဢၼ်ၽြႃးပဵၼ်ၸဝ်ႈဝႃႈ တမ်ႇမၵၼ်ႇ တပေႃးသုၶေႃးၼႃႇ။ ၼၼ်ႉလႄႈ။ ပေႃးၶႃႈၶွင်ႉႁူမ်ႈၵၼ်ၼႆ ၼၼ်ႉပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်လႄႈ လွင်ႈၵတ်းယဵၼ်။ ၼၼ်ႉလႄႈ။ ဢၼ်တီႈႁဝ်းၶၢတ်ႇၼႆႉ ၶၢတ်ႇလွင်ႈၶွင်ႉႁူမ်ႈၼႆႉလႄႈ။ လွင်ႈၶွင်ႉႁူမ်ႈၼႆႉလႄႈၵၼ်။ လူဝ်ႇႁႂ်ႈသိုၵ်းႁဝ်းသွင်ၸုမ်းၼႆႉ ဢေႃႈ RCSS လႄႈ SSPP ၼႃႇ ၶူဝ်းလၢႆးၶူဝ်းၶဵဝ်ၼႃႇ ႁႂ်ႈမႃး သင်ၸိူဝ်ႉဝႃႈ ၶဝ်ၸဝ်ႈၽွမ်ႉႁူမ်ႈၵၼ်လႆႈ ၸႂ်ႈဢႃႈ။ ဢမ်ႇလူဝ်ႇသင်ဢႃႈ။ ၶႃႈၽွမ်ႉ ၸႂ်ႈၼႂ်းတႆးႁဝ်းၼႆႉ ၼႂ်းတီႈၶႃႈ ပေႃႈမႄႈၶဝ်ၵူၼ်းမိူင်းၵေႃႈ မီးတၢင်းယိူင်းဢၢၼ်းလႄႈ ၶဝ်ပဵၼ်ၸိူင်ႉၼၼ်။ ႁဵတ်းၼၼ်လႄႈ ၵူၼ်းတႆးႁဝ်းၼႆႉ ဢၼ်ၵႃႈဢၼ်ၶႅၼ်ႇၼႆႉ တႅၵ်ႇၵႃႈၸၢၵ်ႇၵႃႈၸၢႆ ၵႂႃႇယူႇၼွၵ်ႈမိူင်း ၸႂ်ႈ ပၢႆႈၵႂႃႇယူႇမိူင်းၶႄႇ ပၢႆႈၵႂႃႇယူႇမိူင်းထႆး မိူင်းသိင်ႇၵပူဝ်ႇ ၵႂႃႇဢမေႇရိၵၢၼ်ႇ ၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ သိုၵ်းတႆးႁဝ်းၼႆႉ တႅၵ်ႇၵၼ်။ ၶႃႈလၢတ်ႈၼႆႉၼႃႇ ၽွမ်ႉၵၼ်။ ပေႃးပဵၼ်ၵူၼ်းတီႈယူႇၼႂ်းမုၵ်ႉၸုမ်းသိုၵ်း မႃးပဵၼ်ၸုမ်းလႂ်ၵေႃႈယဝ်ႉၶႃႈၼေႃႈ။ ၶႃႈမႃးဝူၼ်ႉတႄႉၼႆႉ ပေႃးၵူၼ်းဢၼ်မီးပိင်ႇၺႃႇ လူင်ႉလႅၼ်ႇၼႃႇ ၵမ်ႈၼမ်ၼႆႉ ဢၼ်ပဵၼ်ၽေးလႄႈ သတူၶူႈၶဵမ်ႁဝ်းၼၼ်ႉ ၶဝ်တေဢမ်ႇၸိူၵ်ႈ။ ဢမ်ႇၸိူၵ်ႈ။ ၼႃႇ ပေႃးၶဝ်မႃးၽွမ်ႉၵၼ်ၼႆႉ ၵေႃႈဢမ်ႇၸိူၵ်ႈ။ ၶဝ်တေႁႃတိုဝ်ႉတၢင်းဢၼ်ၼႆႉ ယႃႉပႅတ်ႈ ၶဝ်ဢမ်ႇၸိူၵ်ႈ။ ပေႃးၸိူင်ႉၼၼ် တႆးႁဝ်းၼႆႉ မီးၵူၼ်းတီႈၵတ်ႉၶႅၼ်ႇၼမ် လူင်ႉလႅၼ်ႇပၢႆးပိင်ႇၺႃႇၵေႃႈၼမ် ၶႃႈယွမ်းႁပ်ႉဢႃႈၼႃႇ။ ၸႂ်ႈလႄႈ တႆးႁဝ်းၼႆႉ လႆႈၵေႃႈလၢတ်ႈလႆႈ လၢႆၵႂၢမ်း လၢႆမဵဝ်း လၢႆၽႃႇသႃႇ။ ပေႃးဝႃႈႁဝ်းၽွမ်ႉၵၼ်ၼႆၼႃႇ ႁူဝ်မိူင်းႁဝ်းၼႆႉ တိတ်းၸပ်းမိူင်းၶႄႇ။ ၸႂ်ႈ တိတ်းမိူင်းၶႄႇ။ တိၼ်မိူင်းႁဝ်းၼႆႉ တိတ်းၸပ်းမိူင်းထႆး။ ၸႂ်ႈ။ တၢင်းဢွၵ်ႇၼႆႉ တိတ်းၸပ်းမိူင်းလၢဝ်း။ ၸႂ်ႈ။ တၢင်းတူၵ်းၼႆႉ ႁဝ်းတိတ်းၸပ်းမိူင်းမၢၼ်ႈ။ ဢေႃႈ သင်ၸိူဝ်ႉဝႃႈ ႁဝ်းမႅင်ႇယႅၵ်ႈပဵၼ်လႅၼ်လိၼ်ဝႃႈ မိူင်းတႆးလွတ်ႈလႅဝ်းဝၼ်းၶေႃၼႆၼေႃႈ ႁဝ်းတေလႆႈတိတ်းၸပ်းမိူင်းၶႄႇ မိူင်းထႆး မိူင်းလၢဝ်း မိူင်းမၢၼ်ႈ မိူင်းၶၢင် မိူင်းၶျၢင်း ၼႆၵွၼ်ႇ။ ဢေႃႈ ၼၼ်ႉလႄႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၽၢတ်ႇဢွၵ်ႇမိူင်းႁူမ်ႈတုမ် ႁဝ်းယူႇၸွမ်းမၢၼ်ႈ ႁဵတ်းပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ။ ၸႂ်ႈ။ ပေႃးဝႃႈမၼ်းပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ပရႃႉၸႃႇထိပတႆး တဵမ်တူဝ် မိူၼ်မိူင်းထႆးၼႆႉ ၶႅမ်ႉၶႅမ်ႉ။ ဢေႃႈ မိူင်းမၢၼ်ႈၼႆႉ တၢင်းဢွၵ်ႇမိူင်းတႆးႁဝ်းၵေႃႈ တိတ်းတင်းမိူင်းလၢဝ်း မိူင်းၶႄႇ မိူင်းထႆးၼေႃႈ။ ၸႂ်ႈၶႃႈ။ ယဝ်ႉၵေႃႈ တေတိတ်းၸပ်းမိူင်းပင်းၵလႃးတဵတ်ႉ။ ၸႂ်ႈၶႃႈ။ မိူင်းဢိၼ်းတီးယႃး။ ဢိၼ်းတီးယႃး။ မိူင်းယႂ်ႇမႁႃႇဢမ်းၼၢတ်ႈလၢႆလၢႆၼႃႇ။ ဢူဝ်ႈ မိူင်းယႂ်ႇယႂ်ႇတင်းၼၼ်ႉလႄႈ။ လွင်ႈၵႃႉလွင်ႈၶၢႆ လွင်ႈႁၢင်ႈၼႆႉႁဝ်းၼႆႉ တေဢမ်ႇလႆႈမႆႈၸႂ်။ ဢမ်ႇလႆႈမႆႈၸႂ်။ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းႁဝ်းတုၵ်ႉၶယူႇ ဝၼ်းမိူဝ်ႈၼႆႉၼႆႉ မိူင်းမၢၼ်ႈၼႆႉ ၶဝ်ပဵၼ်ပရႃႉၸႃႇထိပတႆး။ ၶဝ်ပဵၼ်ပရႃႉၸႃႇထိပတႆးၼႆႉ။ ၶဝ်ဢဝ်ယိုတ်းဢမ်းၼၢတ်ႈ ပဵၼ်ၽ တဵတ်ႉၵၢၼ်။ ၽတဵတ်ႉၵၢၼ်။ ပေႃးပဵၼ်ၽတဵတ်ႉၵၢၼ်ၶိုၼ်ႈမႃး ပေႃးသိုၵ်းယိုတ်းဢမ်းၼၢတ်ႈမႃးၼႆႉ ၸိူင်ႉၼင်ႇမိူင်းဢမေႇရိၵၢၼ်ႇ မိူင်းယူးရူပ်ႉၼႆႉ ပိူၼ်ႈပိၵ်ႉ ပိၵ်ႉပၢႆးမၢၵ်ႈမီး။ ၸႅင်ႈဝႃႈၼၼ်ၼႆႉ မၼ်းပဵၼ်ပႆတၢမ်းၵူတ်ႇၶွင်ၼႂ်း ၵဵၼ်းၶွင်ၵမ်ႇၽႃႇ။ ၵဵၼ်းၶွင်ၵမ်ႇၽႃႇ။ မၼ်းၼႆႉ ၶၢႆလႆႈယၢင်ႇလဵဝ်ၵေႃႈ ၶၢႆၶဝ်ႈမိူင်းၶႄႇယၢင်ႇလဵဝ်။ ၼၼ်ႉ မိူင်းၶႄႇမဵဝ်းလဵဝ် ၸႂ်ႈဢႃႈ။ မိူင်းၶႄႇၼႆႉ ၽွၼ်းလီလႆႈတဵမ်တဵမ်။ ၶႄႇၼႆႉ တေသိုဝ်ႉရႃးၶႃးထုၵ်ႇထုၵ်ႇ။ ၸႂ်ႈဢႃႈ။ ႁမ်ႉၵႂႃႇၽလိတ်ႉမႃးပၼ်ႁဝ်း ၶၢႆပၼ်ပႅင်းပႅင်း။ ၼၼ်ႉ။ ၼႆႉလႄႈ ဢိူတ်ႉၵေႃႈ ယူႇၼႂ်းမိူင်းတႆးႁဝ်းလူး တီႈပိူၼ်ႈႁိမ်ၵၼ်ႁဵတ်း သႅမ်ႇမီႇၶွၼ်ႇတၵ်ႉတိူဝ်ႇၼႆႉၼႃႇ။ ၼၼ်ႉၼႃႇ။ လွင်ႈႁဵတ်းၶီႇပၼႃးဝုတ်ႉ လွင်ႈႁဵတ်းထူဝ်းရသပ်း ႁဵတ်းၼူတ်ႉပုၵ်ႉ ဢၢႆႇၾူၼ်းၼႆႉ မႃးၸၢၵ်ႇလႄႈလႄႈ ဢိူတ်ႉ။ ၸႂ်ႈဢႃႈ။ လႄႈလႄႈ ဢိူတ်ႉ မီးၵႃႈလႂ်။ ယူႇၼႂ်းမိူင်းတႆး။ မီးၼႂ်းမိူင်းတႆး။ ၼၼ်ႉ မီးၼႂ်းမိူင်းတႆး။ ၸႂ်ႈဢႃႈ။ ပီႈၼွင်ႉဝႃႉၵႂႃႇၶုတ်းၼေႃႈ တႃႈထႅဝ်တႃႈၶီႈလဵၵ်းၸိူဝ်းၼႆႉၼႃႇ မိူင်းသၢတ်ႇၼႆႉၼႃႇ ၶုတ်းဢဝ်တၢင်ႇလူတ်ႉတၢင်ႇၵႃး သူင်ႇၶၢႆမိူင်းၶႄႇ။ ၸႂ်ႈဢႃႈ။ မိူင်းၶႄႇပႆထလူင်ၼႆႉ ႁဵတ်းဢွၵ်ႇမႃး ႁဵတ်းမႃးပၼ်ႁဝ်း ဝီႇဝူဝ်ႇ ဢွပ်ႉပူဝ်ႇ။ ၸႂ်ႈဢႃႈ။ ၼၼ်ႉၼႃႇ ၼၼ်ႉၼႃႇ။ လွင်ႈၶႅမ်ႉၼႃႇ။ လွင်ႈၶႅမ်ႉၼႃႇၼေႃႈ။ ဢၢတ်ႇၸႃႇပဵၼ်ၶျွင်ႈၼႆၶႃႈၼေႃႈ ပဵၼ်ၶျွင်ႈမႃးထႅင်ႈၶျွင်ႈၼိုင်ႈ ၵဵဝ်ႇၵပ်းလွင်ႈ ဢၢတ်ႇၸႃႇပဵၼ် တီႈမၼ်းမီးၶႂၢမ်းသၼုၵ်ႉသၼၢၼ်ႁႃႉ ၼိူဝ်ႉႁႃသႃႇရသမ်ၶၼ်ႁႃႉ ၵဵဝ်ႇၵပ်းလွင်ႈဝတ်ႉထၼထမ်းတႆးႁဝ်းႁႃႉ ၼႆၶႃႈၼေႃႈ။ ဢၢတ်ႇၸႃႇမႃးၵဵဝ်ႇၵပ်းလွင်ႈၶၢဝ်ႇ လွင်ႈထမ်ႇမၽွင်ႈ ၼႆၶႃႈၼေႃႈ။ ပဵၼ်ၶွၼ်ႇထႅၼ်ႉပႅပ်ႇတီႈဝႃႈ တီႈႁဵတ်းမိူၼ်ၸိူင်ႉဝႃႈ ပဵၼ်ၶျွင်ႈၶိုၼ်ႈမႃး ၵဵဝ်ႇၵပ်းၶၢဝ်ႇပၼ် ႁႂ်ႈပေႃႈပီႈၼွင်ႉၶဝ် ႁူႉလႆႈႁၼ်ၼႃႇ။ ၶၢဝ်ႇငၢဝ်းတီႈဢၼ်သူႈရူပ်ႉၵၼ်ယူႇတေႃႈလဵဝ်ၼႆႉ ယိုဝ်းၵၼ်ယူႇ တိုၵ်းၵၼ်ယူႇတေႃႈလဵဝ်ၼႆႉ ၼႂ်းမိူင်းဢမေႇရိၵၢၼ်ႇလႄႈ မိူင်းဢီႇရၢၼ်ႇၼႆႉ ၶဝ်ၵိုတ်းၵၼ်ယူႇၼေႃႈ တေႃႈလဵဝ်ၼေႃႈ။ ၶဝ်ၵိုတ်းၵၼ်ယူႇဝႃႈ တိုၵ်ႉမၢင်ၵၼ်ထႅင်ႈဝႃႈ တေႃႈလဵဝ်။ မိူဝ်ႈလဵဝ်ၼႆႉၵေႃႈ တိုၵ်ႉၶဵင်ႈၶႅင်ၵၼ်ယူႇ။ ဢေႃႈ တိုၵ်ႉၶဵင်ႈၶႅင်ၵၼ်ယူႇၼႆၶႃႈဝႃႈ။ ဢၼ်တိုၵ်းၵၼ်တႄႉ မိူဝ်ႈလဵဝ်ၼႆႉ ၵိုတ်းတိုၵ်းဝႆႉၵွၼ်ႇ။ ဢေႃႈ။ ယဝ်ႉၵေႃႈ ပေႃးဝႃႈတိုၵ်းၵၼ် ႁႂ်ႈၶႄႇၼႆႉ ၵႂႃႇၸွႆႈလၢတ်ႈပၼ်ဢီႇရၢၼ်ႇဝႃႈ ယႃႇပေပိတ်းၶျွင်ႈၶႅပ်းႁေႃးမုတ်ႉၼႆၼေႃႈ။ ဢေႃႈ။ ႁႂ်ႈပိုတ်ႇပၼ်ၶျွင်ႈၶႅပ်းႁေႃးမုတ်ႉၼႆၵေႃႈ တိုၵ်းၵၼ်ယိုဝ်းၵၼ်ၸိူင်ႉၼႆၵေႃႈ တေၵိုတ်းလိုဝ်ႈၵႂႃႇ။ ဢေႃႈ။ တေၸႂ်ႉဢဵၼ်ႁႅင်းသိုၵ်း တေသိုပ်ႇပဵၼ်ပၢင်တိုၵ်းၵၼ်ၵႂႃႇ။ ဢေႃႈ။ ဢဝ် လွင်ႈၶွင်လွင်ႈတႄႉၵေႃႈ မႃးၸၢၵ်ႇဢီႇရၢၼ်ႇၶဝ်ၼႆႉ ၶႂ်ႈႁဵတ်းၼိဝ်းၶလီးယႃး။ ၸႂ်ႈဢႃႈ။ ဢီႇရၢၼ်ႇၼႆႉ ၶႂ်ႈပဵၼ်မိူင်းမႁႃႇဢမ်းၼၢတ်ႈ ၶႂ်ႈမီးၼိဝ်းၶလီးယႃး တႄႇဝႃႈ မိူၼ်ၸိူင်ႉၼင်ႇ ဢိတ်ႇသရေးလႄႈ ဢမေႇရိၵႃႇၼႆႉ သမ်ႉဢမ်ႇၶႂ်ႈႁႂ်ႈဢီႇရၢၼ်ႇမီး။ ပေႃးဝႃႈ ဢီႇရၢၼ်ႇလႄႈတင်း ဢိတ်ႇသရေးၼႆႉ ၶဝ်ပဵၼ်ၶဵၼ်ၵၼ်။ ၶဝ် မၼ်းပဵၼ်ၵၼ် မၼ်းပဵၼ်ၸိူင်ႉၼႆၼႆႉ။ တွၼ်ႈႁူဝ်တီႈပႆတီႈမႃးၶွင်မၼ်းတႄႉတႄႉၶႃႈၼႃႇ။ ၵဵဝ်ႇၵပ်းလွင်ႈဢၼ်ၼႆႉ ၶႃႈၵေႃႈမီးတၢင်းႁူႉဢွၼ်ႇဢိတ်းဢွၼ်ႇပွၼ်ႈၼိုင်ႈ ၶဝ်ႈမႃးသိူမ်ၸွႆႈၵၼ် တင်းပီႈၶမ်းလႃႇႁဝ်းၼေႃႈ။ မိူဝ်ႈၶုၼ်တူဝ်ႇၼႄႇထရမ်ႉၼႆႉ ၽူႈၼမ်းဢမေႇရိၵၢၼ်ႇ မိူဝ်ႈလဵဝ်ၼႆႉၼႃႇ မိူဝ်ႈပဵၼ် ပိူၼ်ႈႁွင်ႉဝႃႈ ပဵၼ်ဢၸူဝ်းယႃႉ ပဵၼ်သင်ၼႃႇ။ ပဵၼ်ဢၸူဝ်းယႃႉ။ ပဵၼ်ဢၸူဝ်းယႃႉ မိူဝ်ႈပူၼ်ႉမႃး သမႆလႅၵ်ႈ။ သမႆထီႉၼိုင်ႈ။ ပဵၼ်လႆႈသမႆထီႉၼိုင်ႈ ပဵၼ်လႆႈ 1 ပီ ပဵၼ်ႁၢင်ႈၼေႃႈ။ 2 ပီၼႆႉ ၵမ်းၼႆႉ မၼ်းမီးလူၺ်ႈ ၵဵဝ်ႇၵပ်းလွင်ႈမိူင်းဢီႇရၢၼ်ႇၼႆႉ ပိူၼ်ႈႁွင်ႉဝႃႈ ၽူႈၼမ်းယႂ်ႇယႂ်ႇၼၼ်ႉ ၽူႈၼမ်းယႂ်ႇယႂ်ႇသုင်သုတ်းၼၼ်ႉ ဢႃႇယႃႇတူဝ်ႇလႃႉ ဢႃႇလီႇၶႃႇမေႇၼီႇ။ ဢႃႇလီႇၶႃႇမေႇၼီႇ လႄႈၵေႃႈ မၼ်းမီးၶုၼ်သူႇလႆႇမႃႇၼီႇဢႃႉ။ သူႇလႆႇမႃႇၼီႇ ဢေႃႈ တီႈဢၼ် ၼၢႆးၽူၼ်းသူႇလႆႇမႃႇၼီႇ။ တီႈဢၼ်ၼၼ်ႉလႄႈ တူၼ်ႈႁဵတ်ႇလႄႈ ၸုတ်ႇသမႆ တူၼ်ႈႁဵတ်ႇလႄႈ ပိူၼ်ႈႁွင်ႉဝႃႈ တီႈဢၼ်မၼ်းမီးၵၢၼ်ယိုဝ်းၵၼ် တိုၵ်းၵၼ်မႃးၼႆႉ မိူဝ်ႈၼၼ်ႉမႃးၼႆႉ ၵၢၼ်ၸဵပ်းၸႂ်ၼိူဝ်ၵၼ်မႃးၼႆႉ သူႇလႆႇမႃႇၼီႇၼႆႉ ဢမေႇရိၵႃႇၼႆႉ လီမွင်းဝႃႈ ပဵၼ်ၵူၼ်းတီႈ ပဵၼ်ၽူႈၼမ်းၵေႃႇၵၢၼ်ႁၢႆႉ။ ၽူႈၸဵဝ်းၶျၢၼ်း ၽၢႆႇလွင်ႈၵေႃႇၵၢၼ်ႁၢႆႉ။ ၵေႃႇၵၢၼ်ႁၢႆႉ။ ၵမ်းၼႆႉ ဢီႇရၢၼ်ႇၼႆႉ မၼ်းတၵ်ႉတိူၼ်ဝႃႈ ယႃႇပေႁဵတ်း ၼႂ်းၵမ်ႇၽႃႇလူၵ်ႈမႂ်ႇၼႆႉ ၵဝ်ပဵၼ်ၽူႈၼမ်းၵမ်ႇၽႃႇ ၵဝ်တွင်ႈပဵၼ်မီး ပေႃးမီးဢသၢင်ႈသင်ႇ ႁဵတ်းၵေႃႈႁဵတ်းလႄႈ ႁဵတ်းၵေႃႈယႃႇပေႁဵတ်း မၼ်းဢမ်ႇလီၶိုၼ်းႁဵတ်း ၵေႃႈမၼ်းဢမ်ႇလီယူႇလႄႈ ပဵၼ်ၽူႈၵေႃႇၵၢၼ်ႁၢႆႉၼႆၼေႃႈ မၼ်းၸင်ႇဢမ်ႇလီ ၶဝ်ၵေႃႈသင်ႇႁၢမ်ႈ ယႃႇယုတ်းလႄႈ ႁႂ်ႈယုတ်းၵၢၼ် ယႃႇပေႁဵတ်း။ ၵမ်းၼႆႉ ၼၢႆးၽူၼ်းသူႇလႆႇမႃႇၼီႇၼႆႉ ပိူၼ်ႈဢမ်ႇထွမ်ႇၼၼ်ႉၼေႃႈ။ ၶႃႈၵေႃႈတိတ်းတၢမ်းၶၢဝ်ႇမႃးႁိုင်ၼႃႇ။ ႁဝ်းၵေႃႈမႃးပေႇမႃးလၢတ်ႈပၼ်ၵႂၢမ်းတႆးၼေႃႈ။ ပီႈၼွင်ႉတႆးႁဝ်းတေလႆႈႁူႉၶၢဝ်ႇငၢဝ်း ၶိုၼ်းတွၼ်းတၼ်းထိုင်ၼေႃႈ။ မၼ်းပဵၼ်မႃးၸိူင်ႉႁိုဝ်ၼႆၶႃႈၼေႃႈ။ ၵမ်းၼႆႉ သင်ႇလႄႈဢမ်ႇႁဵတ်း သင်ႇလႄႈယႃႇယုတ်းလႄႈ ယႃႇပေႁဵတ်း ယႃႇပေၵေႃႇၵၢၼ်ႁၢႆႉ ယႃႇပေသိုပ်ႇႁဵတ်းၵၢၼ်တိၵ်းတိၵ်း ႁႂ်ႈယုတ်းၵၼ်ၼႆ မၼ်းဢမ်ႇလီတွၼ်ႈတႃႇၼႂ်းၵမ်ႇၽႃႇၼႆႉၼေႃႈ။ ၸႂ်ႈ။ ၶုၼ်ၸဝ်ႈၶိူဝ်းၼႆႉၵေႃႈလႆႈဢမ်ႇထွမ်ႇ။ ပေႃးဢမ်ႇထွမ်ႇပုပ်ႉ ၶုၼ်တူဝ်ႇၼႄႇထရမ်ႉၼႆႉ ပဵၼ်သမႆလႅၵ်ႈၼႃႇ ၶဝ်ႈမႃးၼႂ်းပီ 1 ပီ 2 မႃး ပေႃးဝႃႈ သူႇလႆႇမႃႇၼီႇ ၶွင်မိူင်းဢီႇရၢၼ်ႇၼႆႉ ဢမ်ႇထွမ်ႇဢႃႈ ၶုၼ်ၼၢႆးၽူၼ်းၼႆႉ။ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉၼႆႉ သင်ႇၵၢၼ်ဢႃႈ။ ဢေႃႈ မႂ်းဢဝ်မၼ်းထွမ်ႇၵေႃႈ ၸတ်းၵၢၼ်မၼ်းလႄႈ။ ဢေႃႈ ၼႃႇ ပေႃးၸတ်းၵၢၼ်မၼ်းၵေႃႈ ယိုင်ႈပဝ်ႉၼႃႇ ၸႂ်ႉတူဝ်ယိုင်ႈၼႃႇ။ ၸႂ်ႉတရူၼ်း။ ၸႂ်ႉတရူၼ်းယိုင်ႈၼႃႇ။ ဢေႃႈ ၶိုဝ်း တေဝႃႈ ၶၢဝ်ႇမိူင်း မိူင်းဢီႇရၢၼ်း မိူင်းဢီႇရၢၼ်းၼႃႇၶႃႈၼေႃႈ။ ၼၢႆးၽူၼ်း သူႇလၢႆးမၼီႇ ၼၢႆးၽူၼ်း သူႇလၢႆးမၼီႇၼၼ်ႉ။ ၵႃႇသိမ်ႇ သူႇလၢႆးမၼီႇ။ ၵမ်းၼႆႉ ဢမေႇရိၵႃႇၼႆႉ သင်ႇၵၢၼ်ဢႃႈ။ ၵဵပ်းလႄႈ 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 လႆႈသင်ႇတရူၼ်းမႃးယိုင်ႈၼႆႉၼႃႇ။ တရူၼ်းၼႆႉ မၢၵ်ႇၶိုဝ်း ပိူၼ်ႈႁွင်ႉဝႃႈ တၢင်းပၢႆးပိင်ႇၺႃႇၶွင်ၶဝ်ၼႆႉ ၶႅၼ်ႇတႄႉ။ ၶႅၼ်ႇ။ ဢမ်ႇလႆႈၵႂႃႇပႂ်ႉယိုင်ႈ သုင်ႇယိုင်ႈၼႃႇ။ ဢမ်ႇလႆႈၵူၼ်းယိုင်ႈၼေႃႈ။ ဢမ်ႇလႆႈၵူၼ်းယိုင်ႈ။ သင်ႇမႃး ၶိုဝ်းတဵၵ်းၶွမ်ႇပိဝ်ႇတႃႇ ပပ်ႉ ယိုင်ႈလႄႈၼေႃႈ။ ယိုင်ႈပဝ်ႉလႄႈ။ ၶႂ်ႈဝႃႈ ဢႃႇ တႄႉ မၼ်းၶႅၼ်ႇၼႃႇၼႆႉ။ လႄႈ ၵူၼ်းတီႈဢၼ်မီးပိင်ႇၺႃႇ ဢၼ်ၶႅၼ်ႇတီႈသုတ်းၼႆႉၼႃႇ ၼႂ်းၵမ်ႇၽႃႇၼႆႉ ၶဝ်ဝႃႈ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ တင်းပိုင်ႈဢိင် ယင်းၸွႆႈၵၼ်တင်းဢိတ်ႇသရေးယူႇ။ ဢိတ်ႇသရေးၼႆႉ ၶႅၼ်ႇၼေႃႈ။ ပၢႆးဝူၼ်ႉ ၵမ်း ပဵၼ်ပႆပဵၼ်မႃး ဢိတ်ႇသရေး ၸိူင်ႉၽွင်ႈ ပဵၼ်ပႆပဵၼ်မႃး ဢိတ်ႇသရေးၼႆႉၼႃႇ။ တၢင်းၵႂႃႇတၢင်းမႃး ပဵၼ် တၢင်းၵႂႃႇတၢင်းမႃး မၼ်းပဵၼ်ၸိူင်ႉႁိုဝ် ဢိတ်ႇသရေးၼႆႉ ပၢႆးထႅၵ်ႉၼူဝ်ႇလူဝ်ႇၵျီႇ ပၢႆးဝူၼ်ႉႁူဝ်ၶိတ်း ၵဵဝ်ႇၵပ်းလွင်ႈ ၶိူင်ႈယိုဝ်းဢၼ်တၼ်းသမႆၼႆႉ ဢၼ်ၶႅၼ်ႇတီႈသုတ်းၼႂ်းၵမ်ႇၽႃႇၼႆႉ ဝႃႈပဵၼ်ႁိူဝ်းမိၼ် ဝႃႈပဵၼ်ၵၢၼ်မၢၵ်ႇၵွင်ႈ မၢၵ်ႇမိုဝ်းၸိုဝ်ႉယၢမ်း တီႈဢၼ်တၼ်းသမႆ ဢၼ်ယိုင်ႈဢၼ်တႄႉၵူၼ်းၼႆႉ ၸႂ်ႉဢွၵ်ႇဢေႃႈလႄႈ ၸႂ်ႉၵုမ်ႇတႃႇၼႆႉ ဢိတ်ႇသရေးၼႆႉၶႅၼ်ႇၼေႃႈ။ ဢၢႆႇရွၼ်ႇတူမ်းၼႆႉၶႅၼ်ႇ။ ဢၢႆႇရွၼ်ႇတူမ်းၶႅၼ်ႇ။ ပေႃးဢမ်ႇၶႅၼ်ႇပႄႉ ၽူႈၼမ်းဢၼ်ၵေႃႇၵၢၼ်ႁၢႆႉၶိုၼ်ႈမႃးၼႆႉ ဢၼ်ၶဝ်ပဵၼ်ဢဵၼ်ႁႅင်းလဵဝ်ၵၼ် ၵေႃႈမႃးၵေႃႇၵၢၼ်ႁၢႆႉၼႆႉ ႁၢမ်ႈဢိတ်ႇသရေးၼႆႉ ပေႃးၶဝ်ဢမ်ႇၶႅၼ်ႇပႄႉ ဢိတ်ႇသရေးၼႆႉ ၶိုဝ်းၵဵပ်းဢႃႈ။ ဢိတ်ႇသရေးၼႆႉ ယူႇၼႂ်းၵႄႈၵၢင်ဢႃႇရပ်ႉႁႃႈမိူင်း။ ၸႂ်ႈ။ မၼ်းယူႇၼႂ်းဝူင်းလွမ်ႉၶွင်မုသလိမ်ႁႃႈမိူင်းၼႃႇ။ ၸႂ်ႈဢႃႈ။ တေမီးသီႇရီႇယႃႇ။ ၸႂ်ႈဢႃႈ။ ဢီႇၵျိပ်ႉ။ ယဝ်ႉၵေႃႈ လေႇပႃႇၼွၼ်ႇ။ ၸႂ်ႈ။ ယဝ်ႉၵေႃႈ ယင်းဢႃႈ ၵႃႇတႃႇ။ ၵႃႇတႃႇ။ ယဝ်ႉၵေႃႈ ပႃႇရဵၼ်း။ ၶူႇဝဵတ်ႉ။ ၶူႇဝဵတ်ႉ ၼၼ်ႉလႄႈ။ ပေႃးယူႇၼႂ်းဝူင်းလွမ်ႉၶွင်မုသလိမ်ႇ မုသလိမ်ႇၼႆႉ ႁဝ်းဝႃႈ ၼႃႈၵူဝ်ၼႃႇ။ ၼႃႈၵူဝ်ၵႃႈ။ ႁူဝ်ရုၼ်းရႅင်းတီႈသုတ်းဢႃႈ။ ရုၼ်းရႅင်းၵႃႈ။ ၼႂ်းၵမ်ႇၽႃႇ ၼႂ်းသႃႇသၼႃႇ ဢၼ်လီၵူဝ်လိူဝ်ပိူၼ်ႈ ၼႂ်းသႃႇသၼႃႇမုသလိမ်ႇ တူၺ်းၽၢၵ်ႈတႂ်ႈ မိူင်းထႆးၼႆႉၼေႃႈ။ ၼၼ်ႉလႄႈ သၢမ်ၸင်ႇဝတ်ႉ ၸၢႆးၼႃႈ ၽၢၵ်ႈတႂ်ႈၼႃႇ။ ၼၼ်ႉလႄႈ။ ဢူဝ်ႈ ၸဝ်ႈၸၢင်ႈပၢတ်ႇၶေႃးယၢင်ႇလဵဝ်ၼႃႇ။ ဢူဝ်ႈ ၸဝ်ႈၸၢင်ႈၼႆႉ ၵႂႃႇတုင်းသွမ်းၼႆႉလႄႈ ဢဝ်တႁၢၼ် လွမ်ႉၼႃႈလွမ်ႉလင်ၵႂႃႇ ၸွင်ႇၸႂ်ႈ။ တူၺ်းၶႃႈၼႆႉ ၶႃႈၼႆႉ ၼႂ်းထႃႇၼ တီႈဢၼ်ၶႃႈယၢမ်ႈႁူႉမႃး ၵဵဝ်ႇၵပ်းလွင်ႈၶၢဝ်ႇ လွင်ႈဢၼ်ၵဵဝ်ႇၵပ်းလွင်ႈတၢင်ႇသႃႇသၼႃႇ ႁဝ်းဝႃႈၼႆၼေႃႈ။ ယၢင်ႇမုသလိမ်ႇ ဢိတ်ႇသရေးၼႆႉ မၼ်းၵေႃႈ မိူင်းမၼ်းၼႆႉ မိူင်းၶွင်ၶဝ်ၼႆႉ ၶဝ်ယူႇၼႂ်းဝူင်းလွမ်ႉ ဝူင်းလွမ်ႉမုသလိမ်ႇ။ ပေႃးဝႃႈ ဢႃႇရပ်ႉႁႃႈမိူင်းၼႆႉ မႃးယိုဝ်းၵၼ်ဝၼ်းလဵဝ် မၼ်းယင်းတီတႅၵ်ႇလႆႈမူတ်းဢႃႈ။ ၸႂ်ႈ။ ပၢႆႇသႃႇသၼႃႇပိူၼ်ႈ။ ပေႃးဢမ်ႇၶႅၼ်ႇၼႆ ယူႇဢမ်ႇလႆႈၼႃႇ။ ပေႃးမီးပီႈၼွင်ႉ ဢူဝ်ႈ ၼပ်ႉၵူၼ်းႁႃႉ မီးၵႃႈႁိုဝ်ၵေႃႈႁူႉ။ တၢၼ်ႇၼႆႉမီး 90 လၢၼ်ႉ။ ၸႂ်ႈဢႃႈ။ တူၺ်းလႄႈ တႄႇလမိူင်း တႄႇလမိူင်းၼႆႉ မီးၼမ်ၼႃႇ။ ၵွပ်ႈပိူဝ်ႈၼႃႇ ၵွပ်ႈပိူဝ်ႈပဵၼ် ၸိူင်ႉၼႆ တႄႇဝႃႈ ၶဝ်ၼႆႉယူႇ မီးဢဝ် 8 လၢၼ်ႉၼႆႉ။ ၸႂ်ႈဢႃႈ။ တႄႇလမိူင်းၼႆႉ မီး 20 30 လၢၼ်ႉ 40 လၢၼ်ႉ ဢၼ်လႂ် ယူႇၼႂ်းဝူင်းလွမ်ႉၶွင်ပိူၼ်ႈၼႃႇ။ ၼၼ်ႉလႄႈ ၼၼ်ႉလႄႈ။ ယဝ်ႉၵေႃႈ သႃႇသၼႃႇၼႆႉ သႃႇသၼႃႇယိဝ်းၼႆႉၼႃႇ ဢေႃႈ သႃႇသၼႃႇၵျူးၼႃႇ ဢေႃႈ မီးသႃႇသၼႃႇလဵဝ်ၼႂ်းၵမ်ႇၽႃႇ။ ၸႂ်ႈဢႃႈ။ ၵူၼ်းၼပ်ႉယမ်ၵေႃႈ ပဵၼ်ဢိတ်ႇသရေး။ ဢိတ်ႇသရေး။ မၼ်းမီးသႃႇသၼႃႇၵျူးၼႆႉ မီးတၢင်ႇဝၼ်းတၢင်ႇမိူင်း။ မိူၼ်ၸိူင်ႉသႃႇသၼႃႇပုတ်ႉထၼႆႉ မီးႁႃႈမိူင်းၼႃႇ။ မီးႁႃႈမိူင်း။ ထေႇရဝၢတ်ႈၼႆႉၼႃႇ တေမီးမိူင်းထႆး မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး ၸႂ်ႈ မိူင်းသီႇလင်ႇၵႃႇ ဢေႃႈ မီးႁႃႈမိူင်းၼႃႇ။ ႁႃႈမိူင်း။ ႁဝ်းယင်းမီးယူႇပဵၼ်ႁႃႈမိူင်း။ ၸႂ်ႈ။ တႄႇဝႃႈ ပေႃးမႃးသႃႇသၼႃႇပုတ်ႉထမႁႃႇယၢၼ်ႇၼႆႉ မီးထႅင်ႈ မိူင်းၶႄႇ ဢေႃႈ မိူင်းထိပႅတ်ႉ ဢေႃႈ ယဝ်ႉၵေႃႈ မိူင်းၼေႇပၢၼ်ႇ ၸႂ်ႈ ယဝ်ႉၵေႃႈ မိူင်းၽူႇတၢၼ်ႇ ဢေႃႈ ယဝ်ႉၵေႃႈ မိူင်းၵဝ်းလီတႂ်ႈ ဢေႃႈ ယဝ်ႉၵေႃႈ မိူင်းယီႇပုၼ်ႇ ၸႂ်ႈ ယဝ်ႉၵေႃႈ မိူင်းဝႅတ်ႉၼၢမ်း ဢေႃႈ မီးၼမ်ၼႃႇ မီးပဵၼ်ႁႃႈႁူၵ်းၸဵတ်းမိူင်းယူႇၼႃႇ။ ၸႂ်ႈ။ သႃႇသၼႃႇပုတ်ႉထမႁႃႇယၢၼ်ႇ ပေႃးမႃးႁူမ်ႈၵၼ်တင်းသႃႇသၼႃႇပုတ်ႉထ ထေႇရဝၢတ်ႈၼႆႉၵေႃႈ တေမီးယူႇတီႈၵႂႃႇ 13 မိူင်း ဢေႃႈ တႄႇဝႃႈ မုသလိမ်ႇၼႆႉ ၼႂ်းၵမ်ႇၽႃႇၼႆႉ မီးပဵၼ် 57 မိူင်းဢႃႈ။ ဢေႃႈ ၸႂ်ႈ။ ၵမ်ႇၽႃႇၼႆႉ မီး 193 မိူင်းၼႃႇ။ ဢေႃႈ ၶဝ်ၼႆႉ မီးပဵၼ် 57 မိူင်း။ ယဝ်ႉၵေႃႈ ၼႂ်းၶိူဝ်းယူႇၼႆႉၼႃႇ ဢေႃႈ ယူႇၼႂ်းဝူင်းလွမ်ႉမုသလိမ်ႇမူတ်း။ ၸႂ်ႈ။ တႄႇဝႃႈ ပိူၼ်ႈဢမ်ႇဢူမ်ဢိုၼ်ၶဝ်လႆႈ။ ဢမ်ႇဢူမ်ၶဝ်လႆႈ။ ႁဵတ်းႁၢႆႉ ၶဝ်ၶႅၼ်ႇၼႃႇ ၶဝ်ၶႅၼ်ႇ ၶဝ်လူင်ႉလႅၼ်ႇ ၶဝ်ၵျႃႉ။ သင်ဝႃႈ တႆးႁဝ်းၵေႃႈ ယူႇၼႂ်းဝူင်းလွမ်ႉမုသလိမ်ႇၼၼ်ႉၼႃႇၼေႃႈ။ ၺွပ်းၸွၵ်းႁႂ်ႈၼႆႉ။ ၺွပ်းၸွၵ်းႁႂ်ႈၼေႃႈ။ ၵႂႃႇယဵၼ်းပဵၼ်မုသလိမ်ႇမူတ်းယဝ်ႉၼေႃႈ။ ၸႂ်ႈ။ ႁဵတ်းၼႆၵေႃႈ ပိူၼ်ႈၼၼ်ႉလႄႈ ၶဝ်ဝႃႈ မိူင်းဢိတ်ႇသရေးၼႆႉ မၼ်းၶႅၼ်ႇၼႃႇၵႃႈ။ ၶဝ်ဝႃႈ ႁဵတ်းၼႆလႄႈ ပီႈၼွင်ႉတင်းၵူၼ်းတင်းမိူင်းဢမေႇရိၵၢၼ်ႇၼႆႉ တွင်ႈမႃးပိုင်ႈဢိင်ၵၼ် သွင်မိူင်းၼႆႉ။ တႄႇမိူင်းဢမေႇရိၵၢၼ်ႇၼႆႉ မၼ်းယႂ်ႇ မိူင်းဢိတ်ႇသရေးလႄႈ မိူင်းဢမေႇရိၵၢၼ်ႇၼႆႉ ႁၢင်ႇၵၼ်ၵႃႈႁိုဝ်ၵေႃႈ တၢင်းၵႆ လၢႆၵီႇလူဝ်ႇ။ 10,000 လၵ်း။ ဢူဝ်ႈ 10,000 လၵ်းၼေႃႈ။ 10,000 လၵ်း မႆႉထလေးၼေႃႈ။ 10,000 လၵ်း မႆႉထလေး။ မၼ်းၸႂ်ႈငၢႆႈငၢႆႈ။ ငၢႆႈ။ ၵမ်းၼႆႉ ႁဝ်းတွင်ႈယွမ်းႁႃၵၼ် မႃးႁႃၵၼ်ဢႃႈ။ ပဵၼ်တႆးၵေႃႉတႆးသေႇ ပဵၼ်ဢူၺ်းလီၵၼ်။ ထႅၵ်ႉၼူဝ်ႇလူဝ်ႇၵျီႇ ၵူႈၸိူဝ်ႉၵူႈမဵဝ်း ပၢႆးဢွၵ်ႇ ဢွၵ်ႇပၢႆးဝူၼ်ႉ ၶိူင်ႈမႆႉၶိူင်ႈယိုဝ်းၼႆႉ မၼ်းတေၶႅၼ်ႇၶႅၼ်ႇ ပေႃးၵၼ် တေဢမ်ႇၶႅၼ်ႇၵႂႃႇဢမေႇရိၵႃႇၼႆႉ ဢိသရေးၼႆႉ။ ၼၼ်ႉလႄႈ မိူင်းၶွင်ဢိသရေးၼႆႉ ဝူင်းလွမ်ႉၼႆႉ တီႈဝႃႈၼႆႉ ယူႇၼႂ်းမိူင်းဢွၼ်ႇလဵၵ်ႉလဵၵ်ႉ ၵေႃႈပိူၼ်ႈလွမ်ႉမူတ်းၼႆႉ လွမ်ႉၶဝ်ဢမ်ႇလႆႈ။ မိူၼ်ၸိူင်ႉၼင်ႇ ဢၢႆႇသတၢႆး ပႃႇလႅတ်ႉသတၢႆး ဢၼ်ၼိဝ်းၶလီးယႃး ၵွၼ်ႇတၢင်းသုတ်း ၵွၼ်ႇတၢင်းသုတ်း ၵေႃႈပဵၼ်ၸၢဝ်းယူး ၸၢဝ်းယူး ဢိသရေးၼၼ်ႉၼႃႇ။ ၼၼ်ႉလႄႈ ၼၼ်ႉလႄႈ။ ဢၼ်ႁဵတ်းၾဵတ်ႉပုၵ်ႉ ဢၼ်ႁဝ်းလႆႈလဵၼ်ႈၼႃႇ ဝၼ်းၼၼ်ႉၵေႃႈ ၸိုဝ်ႈမၼ်းၵေႃႈၼၼ်ႉ ပဵၼ် မိတ်ႉသတႃႇ မီႇတႃႇ မိတ်ႉသတႃႇ မီႇတႃႇ။ ဢၼ်ၼၼ်ႉၵေႃႈပဵၼ်ၸၢဝ်းယူးၼႃႇ တႄႇဝႃႈမၼ်းၵေႃႈၵိူတ်ႇတီႈမိူင်းဢမေႇရိၵၢၼ်ႇ။ ၸႂ်ႈဢႃႈ ပဵၼ်ဢမေႇရိၵၢၼ်ႇၵူၺ်း။ ၽၢႆႇၵၢၼ်ငိုၼ်းၼႂ်းထၼႃးၶၢၼ်းၶွင်ဢမေႇရိၵၢၼ်ႇၼႆႉ ပဵၼ်ၸၢဝ်းယူးတင်းၼၼ်ႉၼႃႇ။ ၼၼ်ႉလႄႈ ဢေႃႈ ပဵၼ်ယၢင်ႇသုတ်းယွတ်ႈၶႃႈ။ ယဝ်ႉၵေႃႈ သူမ်မုတ်ႉဝႃႈ ဢမေႇရိၵၢၼ်ႇၶဝ် ပိူၼ်ႈလူဝ်ႇငိုၼ်းတၢင်းၸွႆႈထႅမ် ၵူၼ်းပၢႆႈၽေးသင်ႁႃႉၼႆ ၸၢဝ်းယူးၼႆႉ တေဢဝ်ငိုၼ်းၼႆႉၸွႆႈၼမ်လိူဝ်ပိူၼ်ႈ။ ဢမေႇရိၵၢၼ်ႇၵေႃႈႁၵ်ႉၶဝ်ၼႃႇ။ ၸႂ်ႈ။ ႁၵ်ႉၶဝ် ဝႆႉၵႃႈၶၼ်ၶဝ်။ ထုၵ်ႇမုသလိမ်ႇႁႃႈမိူင်းၼႆႉ ႁဵတ်းႁၢႆႉမၼ်းၼႆ ဢမေႇရိၵၢၼ်ႇၵွႆႈၽႃႈမၼ်းၼေႃႈ။ ဢေႃႈ ၸႂ်ႈ ၸႂ်ႈ မၼ်းပဵၼ်ၸိူင်ႉၼၼ်။ သင်ဝႃႈတႆးႁဝ်းၼေႃႈ တႆးႁဝ်းၼႆႉ ႁဝ်းၵေႃႈယူႇ ႁဝ်းမႃးယူႇမိူင်းထႆးၼႆႉၼေႃႈ တႆးႁဝ်းဢၼ်မီးငိုၼ်းမီးတွင်းၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းၵေႃႈၸွႆႈထႅမ် ႁူင်းႁဵၼ်းသုၼ်လဵၵ်ႉလဵၵ်ႉၵႃႈ ၵူၼ်းယၢၵ်ႈၵူၼ်းၽၢၼ်ၵႃႈ ၵႂႃႇႁဵတ်းလွင်ႈဢၼ်သၢင်ႈၸိုဝ်ႈသၢင်ႈသဵင်ပၼ်မိူင်းထႆးၵႃႈၼႆၼေႃႈ ႁဝ်းၵေႃႈၶိုၼ်ႈလွႆသုထဵပ်ႈ ႁဝ်းၵေႃႈ ၵႂႃႇၵဵပ်းၽဵဝ်ႈၵႂၢတ်ႇၶယႃႉၵႃႈ ဢၼ်ၸိူဝ်းၼႆႉၼေႃႈ မၼ်းတေသၢင်ႈၸိုဝ်ႈသၢင်ႈသဵင်ပၼ်တႆးႁဝ်း။ ၼၼ်ႉလႄႈ။ ယဝ်ႉၵေႃႈ လူင်ပွင်ၸိုင်ႈမိူင်းထႆးၵေႃႈ ပိူၼ်ႈတေႁၵ်ႉတႆးႁဝ်း။ ႁၵ်ႉတႆးႁဝ်း ပေႃးတီႈပိူၼ်ႈႁွင်ႉဝႃႈ ယိၼ်းလီယိၼ်းၸူမ်းၼႆ ႁၵ်ႉတႆးႁဝ်း ႁပ်ႉတွၼ်ႈ။ ႁဝ်းၵႂႃႇလူႇၵႂႃႇတၢၼ်း တီႈဝတ်ႉတီႈဝႃးၵႃႈၼႆၼေႃႈ ပိူၼ်ႈႁၼ်ဝႃႈ ပီႈၼွင်ႉတႆးႁဝ်းၼႆႉ ယဵၼ်လီၼႃႇ ပဵၼ်ၸဝ်ႈပုတ်ႉထၽႃႇသႃႇ မီးသႃႇသၼႃႇ ၸရိူၼ်းရုင်ႈရိူင်ႇ။ ၼႃႇ။ ၵႂႃႇထၢမ်ဝေးလႃႈ ပီႈၼွင်ႉၵူၼ်းတႆးၵူၼ်းမိူင်း ပီႈၼွင်ႉၵႃႈလႂ် သိုပ်ႇမႃး ပေႃးဝႃႈ ၵၢၼ်ၼပ်ႉထိုဝ် ၵၢၼ်သႃႇသၼႃႇ ႁိူဝ်ႈပဵၼ်တဵပ်ႈပဵၼ်ဝႃႈၼႃႇ ပီႈၼွင်ႉတႆးၼႃႇ။ သုတ်းယွတ်ႈ။ ပေႃးဝႃႈ ပီႈၼွင်ႉတႆးလႆႈႁဵတ်းပွႆးသင်လွင်းတီႈဝတ်ႉၼၼ်ႉၼႃႇ ၸၢၵ်ႇတီႈပဵၼ်ဝတ်ႉ ဢမ်ႇပေႃးမီးသင်ၼႃႇ ၸရိူၼ်းရုင်ႈရိူင်ႇၶိုၼ်ႈမႃး ၸရိူၼ်းရုင်ႈရိူင်ႇၵမ်းလဵဝ် ၶႅမ်ႉၼႃႇ။ လႄႈၵေႃႈ ၼၼ်ႉလႄႈ ၵမ်းၼႆႉ တေႃႇလူၺ်ႈလွင်ႈၵၢၼ်ၶၢဝ်ႇဢမေႇရိၵၢၼ်ႇလႄႈ သူႇလႅၼ်ႇမၼီႇ တီႈဝႃႈၼၼ်ႉၼႃႇ ႁဝ်းမႃးတေႃႇၸၢၵ်ႇမိူဝ်ႈၵႆႈၼႃႇ ယဝ်ႉ ဢၼ်ၼႆႉ လဝ်ႈႁႂ်ႈလၢတ်ႈၼႄႁႂ်ႈထွမ်ႇဝႃႈ လင်ၸၢၵ်ႇတီႈဢမေႇရိၵၢၼ်ႇသင်ႇၵဵပ်းသူႇလႅၼ်ႇမၼီႇပပ်ႉ ၵေႃႈလႆႈ ဢီႇရၢၼ်ႇၼႆႉ ၶဝ်လႆႈဝူၼ်ႉဝႃႈ ဢမေႇရိၵၢၼ်ႇၼႆႉ မၼ်းသင်ႇမႃးယိုဝ်းပႅတ်ႈ ၽူႈၼမ်းၵဝ် ဢၼ်ပဵၼ်ၼၢႆးၽူၼ်းယႂ်ႇၼၼ်ႉ ႁႂ်ႈပေႃးလႆႈသဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉ ၵေႃႈလႆႈ ဢီႇရၢၼ်ႇၼႆႉ မၼ်းၵေႃႈလႆႈလုၵ်ႉၶိုၼ်ႈ ႁွင်ႉလုၵ်ႉၶိုၼ်ႈဢီႈသင်ၵေႃႈ တၽူင်းဢႃႈ လုၵ်ႉၶိုၼ်ႈပႅပ်ႇ မိူၼ်ၸိူင်ႉဝႃႈ ၽွမ်ႉႁူမ်ႈပူင်ၸႂ်ၵၼ်ၼႃႇ ၼႂ်းမိူင်းလူင်ဢီႇရၢၼ်ႇၼၼ်ႉ ဝႃႈ လႄႈၵေႃႈ ႁၢမ်တင်းၶုမ်ဢႃႈ ၵွၼ်ႇမၼ်းၸၢႆးၼႃႇ ၵွၼ်ႇသူႇလႅၼ်ႇမၼီႇၼေႃႈ။ သူႇလႅၼ်ႇမၼီႇၼႃႇ လႄႈၵေႃႈ တင်းၵၢၼ်ပဵၼ်သိုၵ်းပဵၼ်သင်ၵေႃႈ ၵူႈၼႂ်းမိူင်းဢီႇရၢၼ်ႇၼၼ်ႉၼႃႇၼေႃႈ ၵေႃႈလႆႈၸဵပ်းၸႂ် ၸဵပ်းၸမ်ႉၼမ်ႉၸႂ် ဝႃႈ ဢမေႇရိၵႃႇၼႆႉ ပဵၼ်ၵူၼ်းႁဵတ်းလီၶဝ် တႄႉ ၸိင်ႇၸိင်ႇ ဢမေႇရိၵႃႇၼႆႉ မၼ်းတၵ်ႉတိူၼ်းလႆႈၶႂၢမ်းဝၢင်းလီ ပေႃးတႃႇတေပဵၼ်ပၢႆးလီၼၼ်ႉလႄႈ ပၢႆးလီ ပၢႆးတီႈဢမ်ႇႁႂ်ႈမီးၵူၼ်းလီတေႃႇၼႂ်းၵမ်ႇၽႃႇပႆၼႆႉ တႄႉ ဢီႇရၢၼ်ႇၼႆႉ မၼ်းတေဢမ်ႇဝူၼ်ႉၸိူင်ႉၼၼ် မၼ်းတေဝူၼ်ႉဝႃႈ မႃးယိုဝ်းၵဝ် ႁႂ်ႈတေဝူၼ်ႉဝႃႈ တေႃႇၸၢၵ်ႇၼႆႉပႆ ဢမေႇရိၵႃႇၼႆႉ ၵဝ်တေဢမ်ႇမႅၼ်ႈမၼ်းၼႃႇ မၼ်းၵေႃႈဢမ်ႇမႅၼ်ႈၵဝ်ဢႃႈ။ ၵေႃႈၼႆ ၶုၼ်တူဝ်ႇၼႄႇထရမ်ႉၼႆႉ ယုၵ်ႉသမႆၵႂႃႇ လႆႈပဵၼ်ဢႃႈ ၶုၼ်ၸူဝ်ႇပၢႆႇတဵၼ်ႇ ၶိုၼ်ႈမႃးပဵၼ်။ ပေႃးၶုၼ်ၸူဝ်ႇပၢႆႇတဵၼ်ႇ ၶိုၼ်ႈမႃးပဵၼ်ၼႃႇ ၸူဝ်ႇပၢႆႇတဵၼ်ႇ မၼ်းတေဢမ်ႇပေႃးႁၢဝ်ႈ ပေႃးႁၢဝ်ႈမိူၼ် တူဝ်ႇၼႄႇထရမ်ႉ တူဝ်ႇၼႄႇထရမ်ႉ။ တႄႇဝႃႈ တင်းသွင်ၵူၼ်းၼႆႉ ႁဵတ်းပိူဝ်ႈၽဵင်ႇပဵင်းၼၼ်ႉလႄႈ ဝႃႈတူဝ်ႇၼႄႇထရမ်ႉ ႁၢဝ်ႈၵႂႃႇ ႁၢဝ်ႈၵႂႃႇ ၶဝ်ၵေႃႈလႆႈမီးၶႂၢမ်းၸဵပ်းၸမ်ႉၼမ်ႉၸႂ်ၼိူဝ် တူဝ်ႇၼႄႇထရမ်ႉ ဢမေႇရိၵၢၼ်ႇဝႆႉ ဢၼ်တူဝ်ႇၼႄႇထရမ်ႉဝႆႉ တႄႇတူဝ်ႇၼႄႇထရမ်ႉ လႆႈပဵၼ်ပရထႃးၼႃးထိပေႃးတီးယဝ်ႉၼႃႇ လႆႈပဵၼ်ၼႃႈဢသူဝ်းယႃးယဝ်ႉၼႃႇ တႄႇလူင်းၵႂႃႇတႃႇ 4 ပီ ဝၢင်းဝႆႉၼႆလႄႈ ဝၢင်းဝႆႉၼႆၵွၼ်ႇ ဝၢင်းဝႆႉၼႆၵွၼ်ႇ။ လႄႈၵမ်းၼႆႉ ဢမေႇရိၵႃႇၼႆႉ တူဝ်ႇၼႄႇထရမ်ႉ လူင်းၵႂႃႇယဝ်ႉ ၸူဝ်ႇပၢႆႇတဵၼ်ႇ ၶိုၼ်ႈမႃးပဵၼ်ၼေႃႈ။ ပေႃးၸူဝ်ႇပၢႆႇတဵၼ်ႇ ၶိုၼ်ႈမႃးပဵၼ် ၵမ်းၼႆႉ ၸူဝ်ႇပၢႆႇတဵၼ်ႇၵေႃႈ ပူတ်းလူင်းၵႂႃႇ တူဝ်ႇၼႄႇထရမ်ႉ ၶိုၼ်ႈလိူၵ်ႈတင်ႈလႆႈထႅင်ႈ လူင်းၸိုဝ်ႈလူင်းသဵင် သဵင်ႈသၢမ်မၢႆၵေႃႈ လႆႈထႅင်ႈ ပဵၼ်ပရထႃးၼႃးထိပေႃးတီးထႅင်ႈ ၶိုၼ်ႈပဵၼ်ၽူႈၼမ်းထႅင်ႈ။ ဢဝ်လႃႈ ပေႃးတူဝ်ႇၼႄႇထရမ်ႉ ၶိုၼ်ႈမႃးပပ်ႉၵေႃႈၼႆ မၼ်းမီးၶႂၢမ်းၸဵပ်းၸမ်ႉၼမ်ႉၸႂ်ၵၼ်ဝႆႉယူႇ မိူဝ်ႈသူႇလႅၼ်ႇမၼီႇ မိူဝ်ႈသင်ႇၵဵပ်းၵၢၼ်ၵႂႃႇ မိူဝ်ႈၼၼ်ႉ မိူဝ်ႈ ႁႂ်ႈမၼ်းပႆႇမွတ်ႇ ႁႂ်ႈပႆႇမွတ်ႇ မၼ်းတိုၵ်ႉလုၵ်ႉဝႆႉယူႇ။ မၼ်းမီးမူၵ်ႈၼႂ်းတဝ်ဝႆႉယူႇ။ မူၵ်ႈၼႂ်းတဝ်ဝႆႉယူႇ။ ပေႃးမႃးပဵၼ်ယဝ်ႉ ဢဝ်ၽိူင်း သႂ်ႇ ပေႃးပဵၼ်ဢဝ်ၽိူင်းသႂ်ႇထႅင်ႈ ၵမ်းၼႆႉ လုၵ်ႉၵၼ်ဝႃႈ ၵမ်းၼႆႉ မၼ်းၵေႃႈလႆႈပဵၼ် ၸုတ်ႇပိူၼ်ႈႁွင်ႉဝႃႈဢီႈသင်ဢႃႈ ၶႂၢမ်းၸဵပ်းၸမ်ႉၼမ်ႉၸႂ် မိူၼ်ၾႆးလုၵ်ႉဢႃႈ ၾႆးလုၵ်ႉၼင်ႇၵမ်ႈဝႃႈ ၵေႃႈလႆႈ ပေႃးတူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ်ၼႆႉ ၶဝ်ႁူႉယူႇဝႃႈ တူဝ်ႇၼႄႇထရမ်ႉ တေၶိုၼ်ႈမႃးပဵၼ်ၽူႈၼမ်းထႅင်ႈ တူဝ်ႇၼႄႇထရမ်ႉၼႆႉ ၵမ်းၼႆႉ လွင်ႈၶွင်လွင်ႈမၼ်းၼႆႉ မၼ်းပဵၼ်ၸိူင်ႉႁိုဝ် ဢိသရေးလႄႈ ပႃႇလႅတ်ႉသတၢႆး ၶဝ်ဝႃႈၼၼ်ႉ ပႃႇလႅတ်ႉသတၢႆးၵေႃႈႁွင်ႉၼေႃႈ တႄႉဝႃႈ ၵႃႇသႃႇၼႃႇ မၼ်းၵႃႇသႃႇၼႃႇ ၶႃႈလႆႈလၢတ်ႈၼႄ ဢထိပ်ႉပႄႇ ဢထိပ်ႉပွင်ႇမၼ်းမႃးၸိူင်ႉႁိုဝ် ႁဝ်းႁႂ်ႈပႄႇၵႂၢမ်းတႆးၼေႃႈ။ ၼင်ႇႁိုဝ်ပိူဝ်ႈပေႃႈမႄႈပီႈၼွင်ႉၸၢဝ်းတႆးႁဝ်း ပေႃးလႆႈႁူႉလႆႈႁၼ်ဝႃႈ မၼ်းပဵၼ်ၸိူင်ႉႁိုဝ် ၶႂၢမ်းပဵၼ်မႃးလႄႈ ဢိသရေးလႄႈ ပႃႇလႅတ်ႉသတၢႆးၼႆႉ မၼ်းပဵၼ်ၸိူင်ႉႁိုဝ်မႃးၼႆၶႃႈ ၵေႃႈတေလၢတ်ႈၼႄ ၼႆႉႁဝ်းမႃးၶဝ်ႈလွင်ႈၸူဝ်ႈၵၢၼ်ၶၢဝ်ႇၼေႃႈ။ ၵမ်းၼႆႉ ဢိသရေးၼႆႉ ပိူၼ်ႈၸတ်းငၢၼ်း သလိူင်သလွင် ဝၼ်းၸိူဝ်ႉၸၢတ်ႈ ၼေႃႈ။ ၵမ်းၼႆႉ ဢိသရေးၼႆႉ မၼ်းၵေႃႈပဵၼ်တူဝ်ၵၢင်ဝႃႈ ဢမ်ႇႁဵတ်းတီႈၽႂ်ယဝ်ႉ ၵဝ်ၵေႃႈယူႇၶွင်ၵဝ် သူၵေႃႈယူႇၶွင်သူ ယႃႇမႃးၵဝ်းၵဝ်။ ၵမ်းၼႆႉ ဢိသရေးၸတ်းဝၼ်းၸိူဝ်ႉဝၼ်းၸၢတ်ႈ ဝၼ်းသလွင် ၵမ်းၼႆႉ ၵမ်းၼႆႉ ဝၼ်းၼၼ်ႉ ပႃႇလႅတ်ႉသတၢႆးၼႆႉ ၸၢၼ်ႇၽူႈႁူဝ်ၸိူဝ်းၼႆႉ ၶဝ်ပဵၼ်ၽူႈၵေႃႇၵၢၼ်ႁၢႆႉ ၼႆၶႃႈၼေႃႈ။ ဢိသရေးမွင်းဝႃႈပဵၼ်ၽူႈၵေႃႇၵၢၼ်ႁၢႆႉ ၵေႃႇၵၢၼ်ႁၢႆႉၸိူင်ႉၼႆၵၼ်။ ၵမ်းၼႆႉ ၶုတ်းလိၼ် ၶုတ်းၵႂၢတ်ႇတႂ်ႈလိၼ်ၼႆႉ ႁႂ်ႈပေႃးလႆႈၵႂႃႇပွင်ႇမိူင်း ၵႂႃႇပိုၼ်ႉလိၼ်မၼ်းၼေႃႈ ၵႂႃႇပိုၼ်ႉလိၼ်ၼႆႉ ပေႃးလႆႈၵႂႃႇပွင်ႇမိူင်းဢိသရေးဢႃႈ။ ၶုတ်း ပူၼ်ႉႁူဝ်ႉၵႂႃႇ ပူၼ်ႉႁူဝ်ႉၵႂႃႇ ၵႂႃႇၽူတ်းၵႃႈမိူင်းဢိသရေးၵၼ်ၼႃႇ။ ပေႃးၵႂႃႇၽူတ်းၵႃႈၼၼ်ႉပၵ်း ႁဵတ်းတွၼ်ႇဢဝ် ႁဵတ်းတွၼ်ႇဢဝ် ၵေႃႈသင်ႇၵၢၼ် ၵေႃႈလႆႈႁူဝ်ၼႃႈၽူႈၼမ်းလူင်သင်ႇၵၢၼ်ၵႂႃႇယိုဝ်းပႅတ်ႈ ၵႃႈလွင်ႈၼႆႉ တီႈမၼ်းတေပဵၼ်ၵွင်ၾႆးၶိုၼ်ႈမႃးလုၵ်ႉလုၵ်ႉၼၼ်ႉၼႃႇ။ ဢိသရေးလႄႈ ဢီႇရၢၼ်ႇ ဢီႇရၢၼ်ႇၼႆႉပႆ ပႃႇလႅတ်ႉသတၢႆးၵွၼ်ႇ။ ပႃႇလႅတ်ႉသတၢႆးဝႃႈ လေႇပႃႇၼွၼ်ႇဝႃႈ ႁူႇတီႇဝႃႈ ယဝ်ႉၵေႃႈ ဢၼ်လႂ်ၼႃႇ ဢလေႃႉ ႁိတ်ႉပလေႃႉၼႃႇ ႁိတ်ႉပလေႃႉ ၸႃႉၼႆႉ မၼ်းပဵၼ်ၸုမ်းလဵဝ်ၵၼ်။ ဢၼ်ယူႇတၢင်းလင်လူင်မၼ်းတႄႉတႄႉ ဢီႇရၢၼ်ႇ ပဵၼ်ၵူၼ်းၸွႆႈ ၵူၼ်းပၼ်မၢၵ်ႇမိုဝ်းၸိုၼ်းယၢမ်း မၢၵ်ႇမိုဝ်းၸိုၼ်းယၢမ်း ပႆႇႁူႉ တႃႇလဵဝ်ၵေႃႈ ပႆႇသိုပ်ႇၼိုင်ႈႁူႉလႆႈ မိူဝ်ႈၼၼ်ႉ ပႆႇသိုပ်ႇၼိုင်ႈႁူႉလႆႈ ဝႃႈပဵၼ်ၽႂ်ယူႇတၢင်းလင်မၼ်းတႄႉတႄႉ မႅၼ်ႈ ၽူႈၵၢၼ်ၶွင်မၼ်း။ ၵမ်းၼႆႉ ၶဝ်လႄႈ ဢိသရေးၼႆႉ ဢမ်ႇယွမ်းလႄႈ ဢိသရေးတၢပ်ႇၵႃႇသႃႇၼႆႉ လဵင်ႉမူတ်းလူး လဵင်ႉမူတ်းပီႈၼွင်ႉၼႃႇ။ လပ်ႉၶၢပ်ႈပဵၼ်ၼႃႈၵွင် လပ်ႉၶၢပ်ႈပဵၼ်ၼႃႈၵွင်လူး ၵူၼ်းဢၼ်သၢႆးဢႃႈ ၵွင်သၢႆးဢႃႈ ႁၢႆၵွႆမူတ်းလူးၵေႃႈလႆႈ ၽူႈ တိုၵ်း 20 30 ၸၼ်ႉၼႆႉ ၵွႆမူတ်းဢႃႈ လပ်ႉၶၢပ်ႈပဵၼ်ၼႃႈၵွင်မူတ်းၼေႃႈ။ ၽူႈၼမ်းႁူႉႁၢႆမၼ်းၵွႆမူတ်းဢႃႈ။ မၼ်းႁိုဝ်တၼ်းၵၢၼ်ၶဝ်လႃႇ ပေႃးဢိသရေးၼႆႉ ၶိူင်ႈမႆႉ ၶိူင်ႈယိုဝ်း ၶိူင်ႈၵွင်ႇမၢၵ်ႇမိုဝ်း ၸိုင်ႈယၢမ်းလၢၵ်ႈၼႃႈ ၶိူင်ႈလိၼ်ၼေႃႈ မၼ်းတၼ်းသမႆလူး မၼ်းၼပ်ႉၵမ်းလဵဝ်ၵႃႈ။ ၵေႃႈလႆႈ ၵႃႇသႃႇၼႆႉ ၵွႆမူတ်းလူး မိူင်းၵႃႇသႃႇၼႆႉ ပေႃးမိူင်းယႂ်ႇၼႃႇ မီးလၢႆလၢၼ်ႉၵူၼ်းၵေႃႈ ၵႃႇသႃႇၼႆႉဝႃႈ။ ၵႃႇသႃႇၼႆႉမီး ႁူဝ်ၼမ် လၢႆလၢၼ်ႉၵူၼ်းၼႃႇ မၼ်းမွၵ်ႈသွင် မွၵ်ႈၵိုၼ်း 4 လၢၼ်ႉၼႆလႄႈ တီႈမၼ်းယူႇ တႄႉမၼ်းၸပ်းမိူင်းဢိသရေးဢႃႈ။ တႄႉဢိသရေးမွင်းဝႃႈ မၼ်းပဵၼ်ၽူႈၵေႃႇၵၢၼ်ႁၢႆႉဢႃႈ။ ၵေႃႈလႆႈသိုပ်ႇသိုပ်ႇမႃး ၵႃႇသႃႇၼၼ်ႉၵွႆဢႃႈ။ ၽူႈဝႃႈ ဢၢႆႈႁိတ်ႉပလေႃႉ ႁိတ်ႉပလေႃႉၼႆႉ ႁိတ်ႉပလေႃႉ မႃးသၼပ်ႉသၼုၼ်ၸွႆႈထႅင်ႈ ၸွႆႈၵႃႇသႃႇ တၢပ်ႇပလေႃႉ ႁူႇတီႇ ႁူႇတီႇ ၽူႈၼၼ်ႉ တၢပ်ႇႁူႇတီႇ။ ၵမ်းၼႆႉ ၽူႈသၢမ်မဵဝ်းၵွၼ်ႇၼႃႇ ႁိတ်ႉပလေႃႉ ႁူႇတီႇ လႄႈၵေႃႈ လေႇပႃႇၼွၼ်ႇ ၽူႈဢႃႈ ဢိသရေးၼႆႉ ႁိုဝ်ၵေႃႈ ႁူႉၵေႃႈ သင်ႇၵဵပ်း ႁူဝ်ၼႃႈလူင်ဢႃႈ ႁူဝ်ယႂ်ႇယႂ်ႇဢႃႈ ၶႅၼ်ႇၵေႃႈ ၶႅၼ်ႇ ၶဝ်ႁူႉၵေႃႈ ပီႈသူမ်ၶျၢႆး ၶမ်းလႃႇၶဝ်ဢႃႈ မၼ်းၸၢင်ႈပဵၼ်ထႅၵ်ႉၼူဝ်ႇလူဝ်ႇၵျီႇ ၸၢၵ်ႇတၢဝ်းထဵမ်ဢႃႈ။ ဢေႃႈ ၵေႃႈမွၵ်ႈၸွၼ်ႇၼႆႉ ၵူၼ်းႁဝ်းၼႆႉ မၼ်းမီး ၵူၼ်းႁဝ်းၼိုင်ႈၵေႃႉၼႆႉ မၼ်းမီးရႁတ်ႉၼႆႉ။ ဢေႃႈ မီးယူႇႁႃႉ။ မိူၼ်ရႁတ်ႉပရႃႉၸႃႇၶျူၼ်းၼႃႇ မီးရႁတ်ႉလူး ၵူႈၵေႃႉ။ ဢေႃႈ ရႁတ်ႉတၢင်းလင်ဝတ်ႉပရႃႉၸႃႇၶျူၼ်းၼႃႇ။ တႄႇမိူၼ်ဢိသရေး ယၢင်ႇၵူႈမိူင်းဢၼ်လႂ်ၵေႃႈ မီးရႁတ်ႉတီႈပဵၼ်ပၢတ်ႉသပွတ်ႉ။ ဢေႃႈ တီႈပဵၼ်ပၢတ်ႉသပွတ်ႉၼၼ်ႉ မီးရႁတ်ႉၵူႈၵေႃႉ။ ၶိတ်းဝႃႈ ဢိသရေးၼႆႉ ၸႂ်ႉထႅၵ်ႉၼူဝ်ႇလူဝ်ႇၵျီႇပႅပ်ႇလႂ် ႁဝ်းၵေႃႈဢမ်ႇႁူႉၼေႃႈ။ ဢေႃႈ ယိင်ႈပဝ်ႉၼႆႉ ႁူဝ်ၼႃႈလူင်ၼႆႉ ၵႂႃႇဢႅပ်ႇၵႂႃႇသွၼ်ႈၵႂႃႇပႅပ်ႉၵူႈတီႈၼႆႉ ၵဵပ်းလႆႈလႄႈ တီႈလဵဝ်လႄႈ ဝႆႉလႄႈ ၵႃႈၼႆႉ ၽူႈဝႃႈ ႁိတ်ႉပလေႃႉ လေႇပႃႇၼွၼ်ႇ လႄႈၵေႃႈ ၵုမ်ႇႁူႇတီႇ ႁူႇတီႇ ပႃႇလႅတ်ႉသတၢႆး လပ်ႉၼပ်ႉပဵၼ်လပ်ႉၵွင်ဢႃႈ ၸွပ်ႇဝႃႈ ၽူႈဝႃႈ ႁဵတ်းမႃးၵၼ် ႁူႉႁႅင်းထႅင်ႈ ဢီႇရၢၼ်ႇပဵၼ်ၵူၼ်းဝူင်ႈၵၢင်ၶွင်မၼ်း။ ဢေႃႈ ၸႂ်ႈၼႃႇ။ ဢေႃႈ ၶဝ်ၸိူဝ်းၼႆႉ ပဵၼ်တိၼ်ပဵၼ်မိုဝ်းဢီႇရၢၼ်ႇၼေႃႈ။ ပဵၼ်တိၼ်မိုဝ်းပဵၼ်ဢီႇရၢၼ်ႇၼႆႉ ၵေႃႈၼႆႉ ပေႃးႁူႉဢီႇရၢၼ်ႇ ႁူႉဢီႇရၢၼ်ႇပဵၼ်မိူင်းလူင်လႄႈ ၸႂ်ႈဝႃႈ တူၵ်းၵၼ်ပႆ ၵေႃႈၼႆႉ တူၵ်းဢီႇရၢၼ်ႇၼႃႇ တူၵ်းဢီႇရၢၼ်ႇၼႃႇ ဢီႇရၢၼ်ႇၵေႃႈသွႆမႃး မၼ်းၵေႃႈသွႆၵႂႃႇ။ မိူဝ်ႈပီၵၢႆၼႆႉ ၶဝ်ဢဝ် B-2 Spirit ၶိူင်ႈ B-2 ၼေႃႈ ၵႂႃႇပွႆႇသႂ်ႇတီႈ လူင်းငၢၼ်း တႂ်ႈဢၼ်တီႈၶဝ်ႁဵတ်းၼိဝ်းၶလီးယႃးၼႃႇ ၼိဝ်းၶလီးယႃးၼႃႇ လူင်းငၢၼ်းၼႃႇ ၶႅၼ်ႇတႄႉၼႃႇ ဢိသရေးၼႃႇ။ ၵမ်းၼႆႉ တီႈပႆတီႈမႃးၶွင်မၼ်းၶႃႈ ထိုင်ဝႃႈၼႆၶႃႈၼေႃႈ ၽူႈဝႃႈ ဢီႇရၢၼ်ႇၼႆႉ ပဵၼ်ၵူၼ်းယူႇတၢင်းလင်ဢႃႈ တၢပ်ႈတႄႉၵၼ်ၼႃႇ ဢိသရေး ႁႆႈၵၼ် ႁႆႈၵၼ် ႁႆႈၵၼ်။ ၼၼ်ႉၼႃႇ မႃးၸွႆႈၵၼ် မႃးၸွႆႈၵၼ် ပေႃးမႃးၸွႆႈၵၼ်ပုပ်ႉၼႆႉ သွင်မႃး ဢမ်ႇၼၢတ်ႈမၼ်းယႂ်ႇလူး ၶိူင်ႈမႆႉၶိူင်ႈမိုဝ်းၼႆႉ ဢွၵ်းဢေႃၼႆႉ ၵဵင်ႇတီႈသုတ်းၼႂ်းၵမ်ႇၽႃႇ ၸႂ်ႈဝႃႈ ၶႅၼ်ႇတီႈသုတ်းဢႃႈ။ ၵေႃႈၼႃႇ တူၵ်းဢီႇရၢၼ်ႇၼႆႉၵေႃႈၼႃႇ ၼႆႉလႄႈ တီႈမၼ်းပဵၼ်တီႈပႆတီႈမႃးလႄႈ ႁႅင်းၼမ်ႉမၼ်းၵေႃႈၽႅင်း ႁႅင်းၵေႃႈပိၵ်ႉ ၸွင်ႇၶႅပ်ႈႁူဝ်မူတ်း ႁႅင်းလႄႈ ဢိသရေးၵပ်းဢမေႇရိၵၢၼ်ႇမႃးႁူမ်ႈႁူဝ်ၵၼ် မၼ်းပဵၼ်တီႈၼႆႈ ၵမ်းၼႆႉ ဢိသရေးၵပ်းဢီႇရၢၼ်ႇၼႆႉ မၼ်းႁႆႈၵၼ်ယူႇလႅဝ်း မၼ်းမီးၵႂၢမ်း ၵူတ်ႇၸဵပ်းၶႅၼ်ႉၼမ်ႉၸႂ်ၵၼ်ယူႇလႄႈ။ ၼၼ်ႉလႄႈ ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉ မၼ်းၵေႃႈမီးတင်ႈတႄႇၶုၼ်တူဝ်ႇၼႄႇထရမ်ႉ သမႆရႅၵ်ႈၼႆႉ ပဵၼ်ၽူႈၼမ်းလႄႈ မႃးၵႂႃႇတီႈသွင်ၵေႃႈ မႅၼ်ႈၼေႃႈ။ မိူၼ်ၸိူင်ႉထႆးၼၼ်ႉလႄႈ တဝ်ႈထၢၼ်ႇၼႃႇ။ ၶႃႈတေထၢမ်တႆးဝၼ်းၼႃႇ။ တီႈတႆးဝၼ်းယူႇၼႆႉ ပဵၼ်သႃရပီး သၢႆတူၼ်ႈယၢင်ၼေႃႈ။ သၢႆတူၼ်ႈယၢင်။ တူၼ်ႈမႆႉယၢင်းၼႃးၼႆႉ ၸွင်ႇသုင် မႆႉယၢင်ဢႃႈ။ မႆႉယၢင်ၼႆႉ သုင်။ သုင်ၼႃႇ။ ဢိသရႃႇဢေးဢႃႈ ဢၢႆႇရွၼ်ႇတူမ်းၶွင်ၶဝ်ၼၼ်ႉၼႃႇ။ ဢေႃႈ။ ဢီႇရၢၼ်းၼႆႉ ဢဝ်ขีปนาวุธယိုဝ်းမႃးၼေႃႈ။ ဢေႃႈ။ မၼ်းပွႆႇဢၢႆႇရွၼ်ႇတူမ်းယိုဝ်းၶိုၼ်ႈၵၼ်ၼေႃႈ။ ၵႂႃႇၸပ်းႁႂ်ႈလီလီဢႃႈ။ ဢူဝ်ႈ ၶုၼ်ၼၢင်းၸပ်းၶုၼ်ၼၢင်း ၸပ်းႁႂ်ႈလီလီ။ ဢေႃႈ။ ပေႃးဢမ်ႇၸပ်းၼႆ မိူင်းဢိတ်ႇသရေးၼႆႉ လၢပ်ႈၶၢပ်ႈပဵၼ်ၼႃႈၵွင်ဢေႃႈ။ ပေႃးၸိူင်ႉၼၼ် ပွႆႇၵမ်းမႃးပဵၼ် 400,000 လုၵ်ႈဢႃႈ။ ၼၼ်ႉလႄႈ။ ပေႃးၸိူင်ႉ ဢိတ်ႇသရေးၸွင်ႇၵျႃႉ ယႃႇ မၼ်းငၢႆႈၼေႃႈ။ ၶဝ်ယိုဝ်းၵႂႃႇပၢင် ပၢႆမႆႉယၢင်းၼႃးၼႆႉၼႃႇ။ တူၼ်ႈယၢင်သရပီးၼႆႉ မၼ်းၸမ်ထုၵ်ႇၼႃႇ။ ဢလူဝ်း မၼ်းပွႆႇမႃးၼၼ်ႉတႄႉ။ ပွႆႇမႃးၼိုင်ႈၵမ်းၼႆႉ ၵမ်းႁဵင်လုၵ်ႈဢႃႈ။ ၵူၼ်းတႄႉလႄႈ မိူင်းၼိုင်ႈမိူင်းၼႆႉ ပေႃးပဵၼ်မိူင်းလူင်ၼႆႉၼႃႇ ၶႃႈတေလၢတ်ႈၼႄ ပေႃႈမႄႈပီႈၼွင်ႉၼႃႇ မိူင်းလူင်ၼႆႉ မၼ်းမိူၼ်ၸိူင်ႉသုမ်ႇၼႆႉ သုမ်ႇဢၼ်သုမ်ႇၶဝ်ႈသုမ်ႇၽၵ်းၼၼ်ႉ။ ပေႃးၸိူင်ႉၼၼ် သုမ်ႇၶဝ်ႈသုမ်ႇၽၵ်း ပေႃးႁဝ်းဢၼ်လႄႈတႃႉ လႄႈတႃႉ သုမ်ႇၼႆႉ ဢၼ်ပဵၼ်မိူင်းၼေႃႈ။ သုမ်ႇဝႃႈၼႆႉပဵၼ်မိူင်း လႄႈတႃႉ သုမ်ႇဝႆႉယူႇ ၶွပ်ႈဝႆႉၼေႃႈ လႄႈတႃႉ ၶွပ်ႈဝႆႉယူႇ။ မၢၵ်ႇၼႆႉ မႃးတၢင်းလႂ်ၵေႃႈ ႁူႉမူတ်းဢႃႈ။ ၸပ်းလႆႈမူတ်း တူၺ်းၸပ်းလႆႈမူတ်း ၼႃႇ။ ပိူၼ်ႈၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ ၶွမ်ႇပိဝ်ႇတႃႇ ၶိူင်ႈမႆႉၶိူင်ႈယိုဝ်း တီႈတၼ်းသမႆ ၼႃႇ။ ပေႃးဝႃႈ ဢမ်ႇတွင်ႈ သူမ်မုတ်ႉဝႃႈ လုၵ်ႉၵႃႈတီႈယိုဝ်းတၢင်းမိူင်းမၢၼ်ႈ ၶဝ်ႈမႃးတိုၵ်းထိုင်ၵဵင်းတုင်ဢႃႈ လႄႈတႃႉ ၸပ်းလႆႈဢႃႈ ၼႃႇ။ မၢၵ်ႇတိုၵ်းၶဝ်ႈမႃးထိုင်ၵဵင်းတုင်ၼႃႇ တိုၵ်းတၢင်းမိူင်းမၢၼ်ႈ ယိင်ႈၵုင်ႇယိုဝ်းၶဝ်ႈမႃးၼႃႇ။ မိူၼ်တီႈမိူင်းထႆးႁဝ်းၼၼ်ႉလႄႈ ထိုင်ၵဵင်းတုင်ဢႃႈ လႄႈတႃႉ သၼ်ယၢၼ်းၼၼ်ႉ မၼ်းၸပ်းလႆႈဢႃႈ ၵမ်လင်မႃး။ ဢၼ်ၼႆႉၵေႃႈ တဵမ်ၵၢၼ်ၵၼ်လႅဝ်း။ တဵမ်ၵၢၼ်လႅဝ်းၼေႃႈ။ ယိုဝ်းထိုင်ၵႂႃႇႁပ်ႉတွၼ်ႈၼေႃႈ။ သုတ်းယွတ်ႈ။ ၶႃႈယွမ်းႁပ်ႉဝႃႈ မိူင်းဢိတ်ႇသရေးၼႆႉ။ တႄႇဝႃႈ မိူင်းထႆးၼႆႉ မီး။ မိူင်းထႆးမီး မိူင်းလၢဝ်း မီး ၼႆႉ ၼႆႉ မီးၼႆၶႃႈ။ ႁူႉမိူဝ်ႈထႆးတင်းၵမ်ႇပူးၶျႃးယိုဝ်းၵၼ်ၼႃႇ။ ထႆးၼႆႉ ၸႂ်ႉပရႃႉၸႃႉၶျူၼ်းထွႆၵႂႃႇမူတ်းမူတ်းလူး။ ၶဝ်ဝႃႈ ဢၼ် မီးလုၵ်ႈတၢၼ်းငႆႈ မၢၵ်ႇၶွင်ၵမ်ႇပူးၶျႃးၼႆႉ မၼ်းတေယိုဝ်းလႆႈလၢႆၵီႇလူဝ်ႇ လၢႆၵီႇလူဝ်ႇၼႆ ၶဝ်ႁူႉလူးၼေႃႈ။ ၵႆၼႃႇၵေႃႈ 130 ၵီႇလူဝ်ႇၼႆဝႃႈ ၶဝ်ဝႃႈၼႃႇ။ ဢေႃႈ ဢၼ် မိၵ်ႉ 21 ၼႃႇ။ ဢေႃႈ ယဝ်ႉၵေႃႈ ႁႂ်ႈထွႆၶဝ်ႈၵႂႃႇယူႇဝႆႉ 150 160 ၵီႇလူဝ်ႇၼၼ်ႉလႄႈ။ ဢေႃႈ ၼၼ်ႉၼႃႇ။ ဝႃႈပဵၼ်ၸိူင်ႉႁိုဝ်ၵေႃႈ ဢၼ်ၼၼ်ႉ ဢၼ်တီႈဝႃႈ ၵမ်ႇပူးၶျႃးၶဝ်ယိုဝ်းမႃး။ ယိုဝ်းမႃး။ မၼ်းမီးဢၼ်တႃႇတေယိုဝ်းႁပ်ႉတွၼ်ႈမၼ်းၶိုၼ်းဢႃႈ။ မၼ်းမီးငႆႈ။ ၶၼၢတ်ႈမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်တၢၼ်ႇၼႆႉၼႆႉ ႁဝ်းဝႃႈမိူင်းထႆးၵႄႈၼႃႇ။ ၸႂ်ႈဢေႃႈ။ ပႆႇၶိုၼ်းမိူင်းဢိတ်ႇသရေးၵွၼ်ႇ။ ထူဝ်းႁၢင်ႈ ပေႃးမႃးမူတ်းလႄႈၼႆႉ တိုၵ်းၵၼ်ယိုဝ်းၵၼ်ၼႃႇ ႁဝ်းလႆႈလၢတ်ႈတီႈပဵင်းၼႃႇ။ မိူင်းႁဝ်းၼႆႉ ၶဝ်ၸႂ်ႉဢဵၼ်ႁႅင်း ၸႂ်ႉတၢင်းၶႂၢမ်းၶျမ်းၼၢၼ်း ပိူၼ်ႈဝႃႈၼႃႇ။ မႅၼ်ႈ။ ၶႂၢမ်းၶျမ်းၼၢၼ်း ပရသူပ်းၵၢၼ်ယိုဝ်းၵၼ် ၸွမ်းမူႇၸွမ်းလွႆ။ တႄႇပေႃးပဵၼ်မိူင်းလူင်တႄႉတႄႉၼႆႉ ၵေႃႈၸႂ်ႉသမွင်။ ၸႂ်ႉသမွင်။ မၼ်းသမွင်။ မိူၼ်ၸိူင်ႉဝႃႈ ဢိတ်ႇသရေးၼႆႉ ႁဝ်းဝႃႈၼႆလႄႈ မၼ်းတေယိုဝ်းၵၼ်ထႅင်ႈမိူင်းဢႃႈ ႁၢင်ႇၵၼ်တႃႇ 3,000 လၵ်းဢႃႈ မႆႉထလေးၼႃႇ။ မၼ်းၶႃႈၽူႈၼမ်းႁႃးမၢတ်ႉႁႃႉ ယူႇတီႈသถၢၼ်ထုတ်ႉၶွင်ဢီႇရၢၼ်ႇ တီႈၼႂ်းမိူင်း ဢီႈသင်ၵေႃႈ တီႈမၼ်းပႆႇလုၵ်ႉပွႆႇမိူဝ်ႈဝၼ်းၼၼ်ႉၼႃႇ။ မိူင်းတီႈႁႃးလၢၼ်ႉၵေႃႈ ပွႆႇขีปนาวุธၵႂႃႇတူၵ်းသႂ်ႇ ဢၼ်ၼၼ်ႉ ၵေႃႈတဵၵ်းၵမ်းလဵဝ်ၵေႃႈ ပုမ်ႇ ပႆလူၺ်ႈ။ သုတ်းယွတ်ႈ။ ၺၢၼ်ႇၶွင်ၶဝ်ၼႆႉ ၺၢၼ်ႇၶွင်ၶဝ်ၼႆႉ ၶႅၼ်ႇၼႃႇၼႃႇ။ ၵမ်းၼႆႉ ပေႃးမႃးဝူၼ်ႉတႄႉ ပၢႆးယိုဝ်းလႄႈ ပၢႆးၶေႉၶဵင်ႇၼႆႉ ၺၢၼ်ႇၼႆႉ သမ်ႉလွင်ႈယႂ်ႇတီႈသုတ်း။ သင်ၸိူဝ်ႉဝႃႈ ႁဝ်းၵေႃႈမိူၼ်ၵၼ် ႁဝ်းပဵၼ်ပီႈၼွင်ႉၵူၼ်းၶိူဝ်းတႆးႁဝ်းၼေႃႈ လႄႈ ၸုမ်းသိုၵ်းတႆးႁဝ်းၼႃႇ ၶဝ်ဝႃႈ ၵူၼ်းမိူင်း တေဝႃႈ ႁၵ်ႉတင်းၵူႈၸုမ်းဢႃႈ တေပဵၼ်ၸုမ်းသိုၵ်းတႆးႁဝ်းၼေႃႈ ၶႂ်ႈႁဝ်းၶဝ်ဝႃႈ ၵူၼ်းမိူင်းၵေႃႈ ၶႂ်ႈႁႂ်ႈမႃးၽွမ်ႉပဵင်းပၢၵ်ႇၵၼ် ဢၼ်လဵဝ်ၵၼ်ႁေ ၸႂ်ႉပၢႆးပိင်ႇၺႃႇ တႄႉၼၼ်ႉ တွင်ႈၸႂ်ႉပၢႆးပိင်ႇၺႃႇ ၸႂ်ႉပၢႆးပိင်ႇၺႃႇ ၶႅင်ႇ ၸႂ်ႉဢဵၼ်ႁႅင်းၶႅင်ႇၶႅင်ႇ ပေႃးဢဝ်ပၢႆးပိင်ႇၺႃႇၶႅင်ႇၶႅင်ႇၼႃႇ သင်ပဵၼ်ထၢင်ႇၵေႃႈ သင်ပဵၼ်ၵူၼ်းဢဝ်ဝႆးၶိုၼ်းၵေႃႈ မၼ်းတေဝႆး ၸႂ်ႉၶိူင်ႈၵပ်းၸႂ်ႉမႆႉၶိူင်ႈ မႆႉၽၢႆး ပေႃးၸႂ်ႉမႆႉၽၢႆး မၼ်းၸွင်ႇတေၵႂႃႇမႃးလႃႈ ဢဝ်တီႈပၼ်ႇႁူဝ်ပၼ်ႇႁၢင်ႁႂ်ႈၵႂႃႇႁႃပၼ်ႇဢႃႈ တႄႉဝႃႈပဵၼ်ၶိူင်ႈ ၸႂ်ႉၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ မၼ်းမိူၼ်ၸိူင်ႉၼၼ် တူၺ်းသီႇၽႆးလႅင်ၼေႃႈ ပေႃးတေဢဝ်တမ်းရူတ်ႇၵႂႃႇပႂ်ႉလူး လွင်ႈသေဝေးလႃးမၼ်း ၵိုတ်းပႂ်ႉၵွၼ်ႇ ၵိုတ်းပႂ်ႉၵွၼ်ႇ မႃးတၢင်းၼႆႉ မႃးတၢင်းၼႆႉ ႁဵတ်းၼႆၼေႃႈ။ ၼၼ်ႉလႄႈ။ ပေႃးယဝ်ႉ ၵိုတ်းပႂ်ႉၵွၼ်ႇၼႃႇ။ ဝၼ်းပိၵ်ႉပိၵ်ႉၼႆႉ တၢႆၼေႃႈ။ တၢႆၵႃႈ။ လႄႈ ပိူၼ်ႈဢဝ်ၾႆးၶဵဝ်ၾႆးလႅင်မႃးတိတ်းဝႆႉ မၼ်းႁဵတ်းၵၢၼ်ဢတ်ႉတၼူဝ်းမတ်ႉၶွင်မၼ်း။ ၼၼ်ႉလႄႈ။ တႆးႁဝ်းၼႆႉ လူဝ်ႇလႆႈမေႃၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ။ ၸႂ်ႈ ၸႂ်ႈ။ ပိူင်လူင်မၼ်းၵေႃႈ လူဝ်ႇလႆႈ ၸိူင်ႉႁိုဝ်လႃႇ ႁူမ်ႈၵၼ်။ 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 ႁူမ်ႈၼမ်ႉၼိုင်ႈၸႂ်လဵဝ်။ ယဝ်ႉၵေႃႈ ၶိုဝ်းႁဝ်းမေႃႁဵတ်းၶိူင်ႈၵွင်ႈၶိူင်ႈၵၢင်ႇလၢၵ်ႈၼၢၵ်ႈ မေႃႁဵတ်းขีปนาวุธ တေၵႅတ်ႇၶႄၵၢင်ဝၢၼ်ႈမိူင်းႁဝ်း ၼၼ်ႉၼႃႇၼေႃႈ။ ပေႃးပဵၼ်ၼၼ်ၼႃႇ သိုဝ်ႈၵေႃႈ ယဝ်ႉၵေႃႈ ၶႂ်ႈၽၢၵ်ႇတၢင်းႁူႉတၢင်းႁၼ်ထိုင် ၼိူဝ်မုၵ်ႉႁၢၼ်ႉၸၢႆးယိင်းၼေႃႈ ၵေႃႉၵူႈၵူၼ်း ဢၼ် ၵဵဝ်ႇၵပ်းလွင်ႈ ပီႈၼွင်ႉဢၼ်သူင်ႇၶၢဝ်ႇသူင်ႇငၢဝ်းၼေႃႈ တၢင်းၶွင်ႁဝ်း ပီႈၼွင်ႉၸၢဝ်းတႆးႁဝ်းၼႆႉၼေႃႈ မီးၼုမ်ႇႁၢႆးၸၢႆးယိင်း ၵူႈၵေႃႉၵူႈတီႈၵူႈလႅၼ် ပိူၼ်ႈၵတ်ႉပိူၼ်ႈၶႅၼ်ႇ ပိူၼ်ႈလူင်ႉလွႆၼေႃႈ။ ၸၢၼ်ႈၼႆႉ ႁဝ်းၵေႃႈယွမ်းႁပ်ႉဝႃႈ ပိူၼ်ႈၶႅၼ်ႇတႄႉ ၶမ်းလၢဝ်ၼေႃႈ။ ပီႈၼွင်ႉႁဝ်းၵေႃႈ ၵေႃႈၼႃႇ ၵမ်းၼႆႉ ၽၢၵ်ႇမႃးထိုင် ႁႂ်ႈပဵၼ်ဢဵၼ်ပဵၼ်ႁႅင်းၵၼ်ၼေႃႈ။ ဢမ်ႇဝႃႈယူႇတၢင်းပွတ်းမိူင်းလႂ်ၵေႃႈယဝ်ႉ ပီႈၼွင်ႉၸၢဝ်းၶိူဝ်းတႆးႁဝ်းၼေႃႈ ၼၼ်ႉၶိုဝ်း ပီႈၼွင်ႉၵူၼ်းၶိူဝ်းတႆးႁဝ်း ၵူၼ်းတေလႆႈၶိုၼ်ႈယႂ်ႇမႂ်ႇသုင် ၼပ်ႉၼိုင်ႈၸႂ်လဵဝ်ၵၼ်ၵႂႃႇတၢင်းၼႃႈၼၼ်ႉၶႃႈၼေႃႈ။ ႁဝ်းဢၼ်ပဵၼ်လုၵ်ႈလုၵ်ႈလၢၼ်လၢၼ်ႁႃႉ ႁဝ်းပၢၼ်ပဵၼ်ၵူၼ်းယုၵ်ႉၵၢင်ႁႃႉ ပၢၼ်ပဵၼ်ၵူၼ်းလုၼ်ႈပီႈၼိုင်ႈ ပီႈၶမ်းလၢဝ်ၶဝ်ႁႃႉ ႁဝ်းၵေႃႈလႆႈမႃးမီးတၢင်း တိုၵ်းသူၼ်းပၼ်ၵၼ် ဢၢၼ်ႇၶၢဝ်ႇ လွင်ႈၶၢဝ်ႇလွင်ႈငၢဝ်း ႁႂ်ႈပေႃးလႆႈႁူႉတၼ်း ၼပ်ႉတေႃႇၸၢၵ်ႇၼႆႉပႆၶႃႈၼေႃႈ။ ၵမ်းၼႆႉ ပီႈၶမ်းလၢဝ်ႁဝ်းၶႃႈၼေႃႈ ၸွင်ႈဢၢၼ်ႇၶၢဝ်ႇတႆးလႄႈ ၶႃႈႁဝ်းၵေႃႈ တေလႆႈမႃးဢၢပ်ႈမႃးႁူပ်ႉထူပ်းၵၼ် ပွႆႇပွႆႇ ၵမ်းၼႆႉ တေႃႇၸၢၵ်ႇၼႆႉပႆ မိူဝ်ႈၼႆႉၵေႃႈ ပဵၼ်မိုဝ်ႉတၼ်းယၢမ်းလီၶႃႈၼေႃႈ တီႈသူင်ႇဝေႇလႃႇ 9 မူင်းၶိုင်ႈဢႃႉ ၶႃႈလဵဝ်။ ၵမ်းၼႆႉ ယိၼ်းၸူမ်းပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃး ပၼ်ဢဵၼ်ပၼ်ႁႅင်းၶႃႈ ၼႂ်းၶွင်ႇတႆးႁဵတ်းၶဝ်ႈၽၵ်းလႄႈ ၸွင်ႈဢၢၼ်ႇၶၢဝ်ႇ ပီႈၶမ်းလၢဝ်ႁဝ်းၶႃႈၼေႃႈ။ ၶႃႈၵေႃႈယိၼ်းၸူမ်းပီႈၶမ်းလၢဝ်ႁဝ်းယႂ်ႇၼမ် လႄႈၵေႃႈ တီႈဝႆႉၸႂ်သေ မႃးႁႃၶမ်းပိုၵ်ႉသႃႁႃလိုဝ်းၵၼ်ၶႃႈၼေႃႈ။ ၶႃႈၵေႃႈယိၼ်းလီတီႈပၼ်ပိင်ႇၺႃႇတၢင်းႁူႉ ဢမ်ႇသိူင်ႇဢမ်ႇထီႇဢမ်ႇၼဵဝ် တၢင်းႁူႉဢၼ်ၶႃႈမီး ၶႃႈၵေႃႈထၢႆႇထွတ်ႈလၢတ်ႈပၼ်ၶႃႈၼေႃႈ။ ၶႃႈပဵၼ်ပီႈၼွင်ႉတႆးၵေႃႉၼိုင်ႈ ၶႃႈပဵၼ်ၵူၼ်းတီႈမႆႈၸႂ်တႃႇပၢႆးပိင်ႇၺႃႇ ပၼ်လႆႈ မႅင်ႇပၼ်လႆႈ ယိုၼ်ႈပၼ်လႆႈ တီႈၶႃႈႁဝ်းမီးတၢင်းႁူႉ ၼင်ႇႁိုဝ် ပီႈသူမ်ၶျၢႆးၵေႃႈ ပေႃးတေလႆႈဢဝ်ၵႂႃႇၵဵပ်းၵႂႃႇၸႂ်ႉ ၵႂႃႇပဵၼ် တႃႇၽွၼ်းလီၶၢဝ်းယၢမ်း တႃႇပေႃႈမႄႈပီႈၼွင်ႉ ၵူႈၵေႃႉ တီႈဢၼ်သူၼ်ၸႂ်ဢၢၼ်ႇၶၢဝ်ႇငၢဝ်း တီႈဢၼ်သူၼ်ၸႂ်ၵဵဝ်ႇၵပ်းလွင်ႈဝၢၼ်ႈမိူင်းၵၢၼ်တႆးႁဝ်း တၢင်းမိူဝ်းၼႃႈ။ တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ဢေႃႈၶႃႈ လႄႈ သူင်ႇႁူဝ်ပူဝ်ၸႂ်မႃးပၼ်ၶႃႈၼေႃႈ။ ဢေႃႈၶႃႈ သူင်ႇတုၵ်ႉၵတႃမႃးပၼ်ၼႆၶႃႈၼေႃႈ။ ၼပ်ႉတေႃႇၸၢၵ်ႇဢၼ်ၼႆႉပႆ ၶႃႈၵေႃႈတေပဵၼ် ၶဝ်ႁွင်ႉဝႃႈ ၶမ်းပိုၵ်ႉသႃၵၼ် ၸိူင်ႉၵၼ်ၼႂ်းၵၢၼ်တႃႇသေႇၵေႃႈ ဢေႃႈၶႃႈ ဢၢတ်ႇၸႃႇမီးတင်း မီးၵၢၼ်ဢၢၼ်ႇၶၢဝ်ႇငၢဝ်း ဢၼ်လႂ်ၸွႆႈၼေႃႈ လၢႆလီပွင်ႇလွင်ႈၼွင်ႉ ၶိူဝ်းတႆးႁဝ်းၵေႃႈ ၵေႃႈပႆ ၵေႃႈတေ FC ၵူႈၵေႃႉၵူႈၵူၼ်း ပီႈၼွင်ႉၸၢဝ်းၶိူဝ်းတႆးၵေႃႈ တေလႆႈႁူႉဝႃႈ ၽႃႉၽႃႇသႃႇ IFG ႁဝ်းၶႃႈ ၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ IFG ႁဝ်းၶႃႈ ပီႈၼွင်ႉတႆးၶႃႈ ၵူႈၵေႃႉ ယူႇလီၵိၼ်ဝၢၼ် မီးငိုၼ်းမီးၶမ်းၵၼ်ၼမ်ၼမ်ၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼႃႈ မႂ်ႇသုင်ၶႃႈ။